ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းလၢၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၽူၼ်ႇ ၽိတ်းၵူၼ်ႈၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ တွႆႇပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈဢေႃႈ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်းၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၼႆၶႃႈ လႄႈ ဝၼ်းမိူဝ်ႈၼႆႉၵေႃႈ တေမီးပႃး ႁူဝ်ပဝ်ႈၵေႃလိၵ်ႈလၢႆးႁဝ်းၶႃႈ ဝဵင်းၵဵင်းမႂ်ႇၼႆၶႃႈၼေႃႈ။ ၵေႃႈႁူပ်ႉထူပ်းၵၼ် ပဵၼ်ယူႇတီႈၼႂ်း တွၼ်ႈလၢႆးၵၢၼ် ဢုပ်ႇဢူဝ်းလႅၵ်ႈလၢႆႈ တၢင်းႁၼ်ထိုင်ၸွမ်းၵၼ်ၼႆၶႃႈ လၢႆးၵၢၼ်ဝၼ်းပုတ်ႉႁဝ်းၶႃႈၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ပဵၼ်ၼႂ်းဝၼ်းထီႉ 25 လိူၼ်ထူၼ်ႈ 3 ပီ 2026 ၼႆၶႃႈ။ ပီတႆးႁဝ်းၶႃႈတႄႉၵေႃႈ 2122 လိူၼ် 5 မႂ်ႇ 8 ၶမ်ႈ တီႈၼႂ်းဝၼ်းပုတ်ႉၼႆၶႃႈ။ ၶၢဝ်းယၢမ်းၵေႃႈ မိူဝ်ႈၼႆႉတူၵ်းလိုၼ်း 10 မူင်း ၸမ်တေၶိုင်ႈၶႃႈၼေႃႈ။ ယွၼ်ႉပိူဝ်ႈ ၾဵတ်ႉသ်ပုၵ်ႉ မီးပၼ်ႁႃဢိတ်းဢွတ်းလႄႈ လႆႈမူၼ်ႉမႄးသေ ဢဝ်တူၵ်းလိုၼ်းၵႂႃႇပႅတ်ႈၼႆၶႃႈဢေႃႈ။ ဢေႃႈၶႃႈ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးၸွမ်းလႆႈၶႃႈဢေႃႈ။ သဵင်ႁဝ်းၶႃႈ ၸွင်ႇၸႅင်ႈလႅင်းလီ လႅင်းၼႅတ်ႉႁဝ်းၶႃႈ ၸွင်ႇၶမ် ၸွင်ႇၶႅမ်ႉ ၸဵမ်ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ တေမႃးဢုပ်ႇဢူဝ်းၵၼ်ၵေႃႈ ႁူဝ်ၶေႃႈယူႇလၢႆလၢႆလွင်ႈၼႆၶႃႈဢေႃႈ။ မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ဢုပ်ႇလၢတ်ႈမႃးၸွမ်းလႆႈ ၸဵမ်ဢဝ်ငဝ်းလၢႆး ၵူႈဢၼ်ၵူႈမဵဝ်း ဢၼ်ပဵၼ်ယူႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ လႅၵ်ႈလၢႆႈမႃးၸွမ်းၵၼ်လႆႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ ပုၼ်ႈၼၼ်ႉ တေဢွၼ်ဢဝ် ပီႈၼွင်ႉႁဝ်းၶႃႈ ၵူႈၵေႃႉ ၵႂႃႇတူင်ႉတၵ်ႉၸွမ်း ႁူဝ်ပဝ်ႈႁဝ်းၶႃႈ ၼႂ်းတွၼ်ႈလၢႆးၵၢၼ်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈမႃးလႃႈဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၼႂ်းလၢႆးၵၢၼ်ဝၼ်းပုတ်ႉႁဝ်းၼႆၶႃႈဢေႃႈ။ ၶႃႈ။ ၶႃႈ မိူဝ်ႈၼႆႉၵေႃႈ ပဵၼ်ပုၼ်ႈတႃႇ လၢႆးၵၢၼ်ၶွင်ႁဝ်းသွင်ၵေႃႉ ၼွင်ႉငိုၼ်းႁွမ် လိူၼ်ၼႆႉၵွၼ်ႇၼေႃႈ ပဵၼ်ဝၼ်းသုတ်းထၢႆႉၼေႃႈ။ ၶႃႈ။ ပေႃးဝႃႈ ဝၼ်းထီႉ 25 ပေႃးထႅင်ႈဝူင်ႈၼိုင်ႈၵွၼ်ႇ တေပဵၼ်ဝၼ်းထီႉ 1 တေပဵၼ်လိူၼ်ဢေႇပရႄႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႆႉၵေႃႈ တေသဵင်ႈၵႂႃႇလိူၼ်ထီႉ 3 ဢေႃႈ။ ၵမ်းပီမႂ်ႇပႅပ်ႉၼႆၵေႃႈ မၼ်းၵေႃႈပူၼ်ႉမႃးတင်း 3 လိူၼ် 90 ဝၼ်း 91 ဝၼ်း ယဝ်ႉၵေႃႈ ၼႂ်း 365 ဝၼ်းၼႆႉ မူတ်းၵႂႃႇ 90 ဝၼ်းၼေႃႈ။ ဢေႃႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းမၼ်းပွတ်းမႃး ၵူၼ်းႁဝ်းၼႆႉ လႆႈႁိမ်ၶၢဝ်းယၢမ်းႁႂ်ႈႁဵတ်းၼၼ်ႉၼႃႇ။ ၵၢၼ်ၵေႃႈ ၵၢၼ်ၼမ် လႆႈငိုၼ်းဢေႇ သမ်ႉၽွင်းၶၢဝ်းယၢမ်းဢေႇ ၶၢဝ်းယၢမ်းလိုဝ်ႈ ၶၢဝ်းယၢမ်းၼွၼ်းၵေႃႈသမ်ႉဢေႇ ၶၢဝ်းယၢမ်းႁဵတ်းၵၢၼ်သမ်ႉ ၵႃႈႁိုဝ်ၵေႃႈဢမ်ႇပေႃး ၶၢဝ်းယၢမ်းလိုဝ်ႈႁိူဝ်ႉၵေႃႈဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ဢၼ်ၸပ်းတၢင်းၶႆႈတၢင်းပဵၼ် ၸပ်းၵၢၼ်ႁိူဝ်ႉမွႆႈဝႃႈ ဢမ်ႇလႆႈလိုဝ်ႈလႆႈ ႁႂ်ႈသဝ်းဝႃႈ ၸိူင်ႉၼၼ်ၵေႃႈ ပဵၼ်ပၼ်ႁႃလူင် တႃႇၵႃႈပၢၼ်မိူဝ်ႈၼႆႉ။ မိူဝ်ႈၵူႈပွၵ်ႈတႄႉၵေႃႈ မိူင်းႁဝ်း ဢမ်ႇပေႃးလႆႈမီးလွင်ႈယၢပ်ႇၽိုတ်ႇတီႈသင်ၼေႃႈ။ ၸၢၵ်ႈႁဵတ်းသူၼ်ႁဵတ်းၼႃး ယဝ်ႉၵေႃႈ ဢဝ်ၽိုၼ်း ယဝ်ႉၵေႃႈ လိူဝ်ၼၼ်ႉၵေႃႈ ၽုၵ်ႇၽၵ်းယိူဝ်ႈၼၢင်းၶဵဝ်ၵိၼ်ၵႂႃႇၸွမ်းဝၼ်းဝၼ်း။ မီးဢၼ်ႁဝ်းလႆႈသိုဝ်ႉၵိၼ် ၵမ်ႈၼမ်ၵေႃႈ ပဵၼ်ၵိူဝ် ဢၼ်ၼၼ်ႉ ၼိူဝ်ႉ မူဢႃႉ ဝူဝ်းဢႃႉ ယၢင်ႇၸိူဝ်းၼၼ်ႉ။ ဢၼ်လိူဝ်သေၽၵ်းၶဵဝ်ၼႆႉၵေႃႈ မၼ်းမီးၼႂ်းႁိူၵ်ႈၼႂ်းသူၼ် ၽုၵ်ႇၵိၼ်ႁွင်ႉၽႂ်ႁွင်ႉမၼ်း။ ၽၵ်းသူၼ်ၶူဝ်း ႁူဝ်သူၼ် ၼၼ်ႉပဵၼ်ၽၵ်းသူၼ်ၶူဝ်း လႆႈလူႉၵိၼ်လႆႈၼၼ်ႉၼႃႇ။ ႁဝ်းၽၵ်းသူၼ်ၵေႃႈ ၽုၵ်ႇဝႆႉၼႂ်းႁေႃၼႂ်းႁိူၼ်းၼႆႉ လႆႈဝၼ်းဝၼ်းၼႆႉ လႆႈသဵင်ႈငိုၼ်းၵေႃႈ ပဵၼ်လႆႈ။ ၶႃႈ။ မိူဝ်ႈလဵဝ်ၼႆႉ ဝၼ်းဝၼ်းၼႆႉ သဵင်ႈငိုၼ်းၼႆႉ ဢမ်ႇလႆႈဢႃႈ။ ၸႂ်ႈၶႃႈ။ ၵေႃႈ ယူႇမိူင်းထႆးၼႆႉ တေၵိၼ်ၼမ်ႉၵေႃႈ လႆႈသဵင်ႈငိုၼ်းဢႃႈ။ မိူင်းႁဝ်းတႄႉ ၵေႃႈဢမ်ႇၸမ်ပဵၼ်။ ၵွပ်ႈၼၼ်လႄႈ ၶၢဝ်းယၢမ်း ၵူၼ်းႁဝ်း ဢၼ်တေလိုဝ်ႈႁိူဝ်ႉၼႆႉ မၼ်းဢေႇလူင်းဢေႇ။ ၵမ်းၼႆႉ တၢင်းပဵၼ်ၵေႃႈ ၼမ်ၶိုၼ်ႈမႃး ၵူႈၽၢႆႇၵူႈၽၢႆႇ။ ၽၵ်းယိူဝ်ႈၼၢင်းၶဵဝ်ၵေႃႈ မၼ်းပဵင်းပေႃးတႃႇၵူၼ်းၵိၼ်ၼႆႉ လႆႈသႂ်ႇၽုၼ်ႇ သႂ်ႇငႂ်ႈ သႂ်ႇ ပုၼ်ႇၶေႇမီႇဝႃႈ ၸိူဝ်းၼႆႉ ႁဵတ်းႁႂ်ႈမၼ်းယႂ်ႇဝႆး မၢၵ်ႈဝႆး ႁႂ်ႈလႄႈ ၸိူဝ်းၶေႇမီႇၵေႃႈ သမ်ႉၵႂႃႇမီးၼႂ်းတူဝ်ၵူၼ်းႁဝ်းၵမ်းၼၼ်ႉ။ ပေႃးၸိူင်ႉၼၼ်ၵေႃႈ ၸၢင်ႈပဵၼ်မရဵင်းဝႃႈ ပွတ်ႇဝႃႈ တပ်ဝႃႈ ယၢင်ႇၸိူဝ်းၼၼ်ႉ ၼမ်ၶိုၼ်ႈမႃး။ ၵမ်းၼႆႉၵေႃႈ ဝၼ်းၼႆႉၵေႃႈ ၽၢၵ်ႇပဵၼ်ၵၢၼ်လုမ်းလႃးတူဝ်ၵၼ် ၶွင်ၽႂ်မၼ်းၼေႃႈ။ ဢေႃႈၶႃႈ ၵေႃႈမိူၼ်ဝႃႈၶႃႈၼေႃႈ ဢၼ်တီႈ ဢမ်ႇသိတ်ႇယႃႈယႃၼႆတႄႉၵေႃႈ မီးၵမ်ႈဢေႇၶႃႈၼေႃႈ။ ပေႃးမီးၵေႃႈ မၼ်းၵႃႈၼၼ်ႉၶႃႈၼေႃႈ။ ၸႂ်ႈၶႃႈ။ ၵႃႈႁႅင်းလႆႈသိုဝ်ႉၵႃႈ ႁဵတ်းၸိူင်ႉၼႆၶႃႈဢေႃႈ။ မိူင်းႁဝ်းၵေႃႈ ပေႃးဝႃႈယူႇၼႂ်းၶူးၼႂ်းဝဵင်း ၸိူဝ်းဝၢင်းပေႃးၵႂၢင်ႈၼႆတႄႉၵေႃႈ ၸၢင်ႈၽုၵ်ႇၽၵ်းၽုၵ်ႇႁၢင်ႈၼႆ လႆႈသိုဝ်ႉၵိၼ်မူတ်းၼႆၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ ၵႆႉငိၼ်းဝႃႈ 1 ဝၼ်းၼႆႉ သဵင်ႈယူႇ 2-3 မိုၼ်ႇ ၸိူဝ်းၼႆႉၼႆၶႃႈဝႃႈၼေႃႈ။ ၵေႃႈ ၵႃႈၸႂ်ႉၸၢႆႇၵေႃႈ သုင်မႃး တေႃႈလဵဝ်ၶႅၼ်းၼႃႇၶႃႈၼေႃႈ။ မိူၼ်ၸိူင်ႉ ၼႂ်းမိူင်းႁဝ်းၼႆႉ လွင်ႈတေႃႉသူင်ႇၸိူဝ်းၼႆႉၵေႃႈ ယၢပ်ႇၼႆ ၵႃႈၵႃးၵႃႈႁၢင်ႈၵေႃႈ သုင်ၼႆ မၼ်းၵေႃႈ သုင်မႃးၸွမ်းၵၼ်မူတ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်ၵေႃႈ ၼမ်ႉမၼ်းထႅင်ႈၼၼ်ႉၼေႃႈ။ ဢေႃႈၶႃႈ ၼမ်ႉမၼ်းၵေႃႈ ၶိုၼ်ႈၵႃႈမႃးထႅင်ႈ၊ ၼမ်ႉမၼ်းၵေႃႈ ၶိုၼ်ႈၵႃႈၵူၺ်း ဢမ်ႇၵႃး ႁႃယၢပ်ႇထႅင်ႈ ႁႃယၢပ်ႇထႅင်ႈ။ မိူၼ်ၼင်ႇ ယႃႇပေဝႃႈ မိူင်းတႆးႁဝ်း လႆႈမီးလူတ်ႉမီးၵႃးၵေႃႈ လႆႈလႅၼ်ႈ ဝၼ်းဝဵၼ်ႉဝၼ်း လႆႈၵႂႃႇဝၼ်းဝဵၼ်ႉဝၼ်း။ ပေႃးဝႃႈ ၸဵပ်းမႆႈၶႆႈပူၺ်ႇမႃးၼႆ ၵေႃႈသမ်ႉၸၢင်ႈဢဝ်လူတ်ႉၵႂႃႇၼၼ်ႉၵေႃႈ ယၢပ်ႇၼၼ်ႉၼေႃႈ။ တေႃႈၼင်ႇမိူင်းထႆးၵေႃႈၼႆ ဝၼ်းဝၼ်းၼႆႉ ၵုမ်ႇၵႃႈၵမ်ႈၽွင်ႈၼႆႉ ၵႂႃႇၶဝ်ႈထႅဝ် ပႂ်ႉသိုဝ်ႉၼမ်ႉမၼ်း ၶဝ်ႈထႅဝ်ပဵၼ်ၸူဝ်ႈမူင်း 2 ၸူဝ်ႈမူင်း ထႅဝ်မၼ်းယၢဝ်းယဵတ်ႇလူင်းဝႆႉ။ ၵွပ်ႈၼၼ်လႄႈ မိူဝ်ႈသိုၵ်းတိုၵ်ႉၵိူတ်ႇၶိုၼ်ႈ သိုၵ်းမၼ်းၸင်ႇဝႃႈ တေၵိူတ်ႇယဝ်ႉၵေႃႈ ဢမေႇရိၵၢၼ်ႇၼႆႉ ဢီႇရၢၼ်ႇၸိူဝ်းၼႆႉၼေႃႈ မၼ်းၵေႃႈတေဢမ်ႇယဝ်ႉၵမ်းလႂ်ၵမ်းလဵဝ် ယဝ်ႉၵေႃႈ မၼ်းၵေႃႈဢၼ်ဝၢတ်ႇၽဵတ်ႈ ဢၼ်ဝၢတ်ႇၸဵပ်းဝၢတ်ႇၽႄမၼ်းၼႆႉ မၼ်းၵေႃႈတေၵိုတ်းၵႂႃႇၼၼ်ႉၼႃႇ။ ဢၼ်မၼ်းဢမ်ႇၸႂ်ႈဝႃႈ တေၵိုတ်းၶၢင်ႉၵႂႃႇလႄႈ မၼ်းဢမ်ႇၸႂ်ႈဝႃႈတေႁၢႆၵမ်းလဵဝ်။ ၵမ်းၼႆႉ ပၼ်ႁႃလွင်ႈႁဵတ်းႁႃၵိၼ်ၼႆႉၵေႃႈ မၼ်းဢမ်ႇၸႂ်ႈဝႃႈတေလီၶိုၼ်းၵမ်းလဵဝ်ၼၼ်ႉၼႃႇ။ မၼ်းၵေႃႈၵူၼ်းၵွႆးၵွႆးလီၶိုၼ်ႈမႃး မိူဝ်ႈလဵဝ် ၽၵ်းယိူဝ်ႈၼၢင်းၶဵဝ်ဝႃႈ တၢင်းၵိၼ်တၢင်းယႅမ်ႉၼႆႉ ၶိုၼ်ႈၵႃႈ၊ ပေႃးၶိုၼ်ႈၵႃႈၵေႃႈ သိုၵ်းၵိုတ်းယဝ်ႉၵေႃႈ မၼ်းၶိုၼ်းလူင်းဢႃႈ။ မၼ်းၵေႃႈ ၵႂႃႇထႅင်ႈ ၵႂႃႇထႅင်ႈ တိၵ်းတိၵ်းဢႃႈ။ မၼ်းပဵၼ်ၶူဝ်လႆ ပေႃးၶိုၼ်ႈမႃးထႅင်ႈၸၼ်ႉယဝ်ႉၵေႃႈ မၼ်းလူင်းၶိုၼ်းလူင်း ႁႂ်ႈမိူၼ်ၶိုၼ်းမိူဝ်ႈၵူႈပွၵ်ႈ မၼ်းပဵၼ်လႆႈၼၼ်ႉၼႃႇ။ ယၢမ်းၼႆႉ ၽွင်းၶၢဝ်းယၢမ်းၼႆႉၵေႃႈ ပီႈၼွင်ႉတႆးႁဝ်းတႄႉၵေႃႈ ပဵၼ်ၶၢဝ်းယၢမ်းၽိင်ႈႁိတ်ႈသႃႇသၼႃႇ ပွႆးသၢင်ႇလွင်း။ ဢေႃႈၶႃႈ။ မီးလုၵ်ႈမီးလၢၼ် တေဢဝ်လုၵ်ႈဢဝ်လၢၼ် ၶဝ်ႈဝူတ်ႈႁဵတ်း ၶဝ်ႈႁဵတ်းသၢင်ႇလွင်း ဝူတ်ႈပဵၼ် ၽြႃးၼဵၼ်း ပဵၼ်ၼဵၼ်း ပဵၼ်တုၸဝ်ႈဝႃႈ ယၢင်ႇၸိူဝ်းၼႆႉ တၢင်းသႃႇသၼႃႇႁဝ်း ၸွမ်းႁွႆးမႃးၸိူဝ်းၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၵၢၼ်ယုမ်ႇယမ်ၵိူဝ်းလီ။ ဢၼ်မၢင်ၵမ်ႈၽွင်ႈၵေႃႈ ဢၼ်ဢမ်ႇႁၼ်လီ ဢၼ်ႁၼ်ၸႃႉၵေႃႈ တေမီးၼၼ်ႉၼႃႇ။ ႁဵတ်းပွင်ႇသင်ဝႃႈ မီးၵႂၢမ်းမၢႆသင် မီးတီႈပွင်ႇဝႃႈ သဵင်ႈငိုၼ်းသဵင်ႈတွင်းလၢႆလၢႆ ၵူၼ်းၸိူဝ်းပၢႆးဝူၼ်ႉၸိူဝ်းၼၼ်ႉၵေႃႈ မၼ်းၵေႃႈတေမီးၼၼ်ႉၼႃႇ။ ဝႃႈၵႃႈႁဝ်းဝႃႈ ဢၼ်ၼၼ်ႉၵေႃႈ မၼ်းၵေႃႈ ပၢႆးဝူၼ်ႉၵေႃႈ ပဵၼ်လွင်ႈထၢင်ႇႁၢင်ႈ ၶွင်ၽႂ်ၶွင်မၼ်းၼၼ်ႉ။ မၼ်းပဵၼ် မၼ်းဝူၼ်ႉႁႂ်ႈလႄႈ မၼ်းႁဵတ်းၵေႃႈယဝ်ႉ မၼ်းဢမ်ႇႁဵတ်းၵေႃႈယဝ်ႉ ၼႆႁဝ်းၵေႃႈ ဢမ်ႇၸၢင်ႈၵႂႃႇႁႄႉႁၢမ်ႈ တပ်ႉ ဢိုတ်းတၢင်းၵၼ်။ ၵွပ်ႈပိူဝ်ႈဝႃႈ ဝႃႇသၼႃႇၵေႃႈႁွင်ႉမၼ်း ၸေႇတၼႃႇၵေႃႈႁွင်ႉမၼ်း သတ်ႉထႃႇၵေႃႈႁွင်ႉမၼ်းၼၼ်ႉ မၼ်းလၢႆလွင်ႈလၢႆတၢင်းႁႄႉလႄႈ ႁဝ်းတေမႃးဝႃႈ ၵမ်ႈၽွင်ႈၵေႃႈ တႆးၵုမ်ႇႁဵတ်းပွႆးဝႃႈ ၵမ်းမုၼ် ႁဵတ်းသၢင်ႇလွင်းဝႃႈ ၵမ်းပီမႂ်ႇ ၵမ်းဢၼ်ၼၼ်ႉဢၼ်ၼႆႉ လိူၼ် 5 ဝႃႈ ယၢင်ႇၸိူင်ႉၼၼ် ဢၼ်ၸိူင်ႉၼၼ်ၵေႃႈ ၶႂ်ႈဝႃႈၸိူင်ႉၼၼ်ၵေႃႈမီး။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉၶဝ်ၵေႃႈ ပဵၼ်ပၢႆးၶွင်ၶဝ်ၼၼ်ႉၼႃႇ၊ ဢၼ်ပိူၼ်ႈၵေႃႈ ပဵၼ်ပိူၼ်ႈၶွင်ၶဝ် ပိူၼ်ႈၼၼ်ႉ။ ၵွပ်ႈပိူဝ်ႈၼၼ် တေဝႃႈ ၶွင်ႁဝ်းလီသေပိူၼ်ႈၵေႃႈ ဢမ်ႇလႆႈ၊ တေပိူၼ်ႈၶွင်လီ ၶွင်ပိူၼ်ႈလီသေႁဝ်းၵေႃႈ ဢမ်ႇလႆႈၼၼ်ႉၼႃႇ။ ပၢႆးဝူၼ်ႉၼႆႉ မၼ်းၵေႃႈ မၢၵ်ႇဢွၵ်းဢေႃၵေႃႈဢၼ် ၵေႃႈလုၵ်ႈမိူၼ်ၵၼ်ၵူၺ်းၼေႃႈ။ ဢၼ်ၼႆႉ တႃႇပုၼ်ႈတင်းၼမ်ဢႃႈ တႃႇသုၼ်ႇလူမ်းဢႃႈ တႃႇတူင်ႇဝူင်းဢႃႈ ၸိူဝ်းၼႆႉ ၶဝ်ၶႂ်ႈၶဝ်ႈပႃးၸွႆႈထႅမ်ၵေႃႈလီ ဢမ်ႇၶႂ်ႈၸွႆႈ ၶဝ်ႈပႃးၸွႆႈထႅမ်ၵေႃႈလီ မၼ်းၵေႃႈ မီး လွင်ႈသင်တႃႇႁဝ်းတႃႇပိူၼ်ႈ ႁဝ်းယၢပ်ႇၽိုတ်ႇၵေႃႈ ဢမ်ႇတုမ်ႉတိူဝ်ႉပိူၼ်ႈ ပိူၼ်ႈယၢပ်ႇၽိုတ်ႇၵေႃႈ ဢမ်ႇထိုင်ႁဝ်းၼၼ်ႉ။ ဢၼ်ၼၼ်ႉၵေႃႈ တွင်ႈတၵ်းတေၶဝ်ႈၸႂ် တၵ်းႁႂ်ႈလႆႈၶဝ်ႈၸႂ်ၵၼ်။ ၼႂ်းမိူင်းတႆး ဢမ်ႇဝႃႈၼႂ်းမိူင်းထႆးၼေႃႈ ဢၼ်ႁဝ်းဝႃႈ ဢၼ်တီႈၵတ်းယဵၼ်လႄႈ ပွင်ပဵၼ်လႆႈၼၼ်ႉ မိူဝ်ႈလဵဝ် ထိုင်ၶၢဝ်းမၼ်းၼႃႇ တႆးႁဝ်းသမ်ႉ ပဵၼ်ၽိင်ႈႁိတ်ႈႁဝ်း ဢၼ်ဢဝ်လုၵ်ႈဢွၼ်ႇ မႃးဝူတ်ႈ မႃးႁဵတ်းၸဝ်ႈသၢင်ႇ မႃးႁဵတ်း ႁၢပ်ႇထၢမ်း မႃးႁၢပ်ႇၵၢၼ် သႃႇသၼႃႇၽြႃးပဵၼ်ၸဝ်ႈၼႆႉ မၼ်းၵေႃႈ ဢိင်လူၺ်ႈၵႂၢမ်းယုမ်ႇယမ်ၼေႃႈ။ ႁဵတ်းသင်လႄႈ ဢဝ်လုၵ်ႈဢွၼ်ႇမႃးႁဵတ်းဢႃႈ ၼႆၵေႃႈ ပိူဝ်ႈဝႃႈ လုၵ်ႈဢွၼ်ႇၼႆႉ မၼ်းတၢင်းၽိတ်းတၢင်းပိူင်ႈ မၼ်းဢေႇ ၶႃႈ မၼ်းမိူၼ်ၵူၼ်းလူင်။ ၵူၼ်းလူင်ၼႆႉ တေႃးသၵေႃႈယႂ်ႇ တၢင်းၽိတ်းၵေႃႈ ႁဵတ်းၽိတ်းႁဵတ်းၽူၼ်ၵေႃႈယႂ်ႇ ထိုင်တီႈၶႃႈႁႅမ်ၶႃႈၵူၼ်းၸိူဝ်းၼႆႉ လုၵ်ႈဢွၼ်ႇၼႆႉ မၼ်းထိုင်ၸၼ်ႉၼၼ်ႉ ၼၼ်ႉၽိတ်းၵေႃႈ မူတ်ႉမႅင်းဢွၼ်ႇႁႃႉၼႆ မွၵ်ႈၵၼ်ၼၼ်ႉၵူၺ်းၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းၸင်ႇတႆး ႁဝ်းၸင်ႇလိူၵ်ႈဢဝ် လုၵ်ႈဢွၼ်ႇတီႈ ပေႃးဝႃႈထႆးဝႃႈတႄႉ ပေႃးဝႃႈထႆးတႄႉဝႃႈ ပေႃးရိသုတ်ႉၼႆႉၼႃႇ ႁဝ်းဝႃႈတႄႉ တႆးႁဝ်းတႄႉၵေႃႈဝႃႈ မူတ်းၸၢင်ႇၶၢဝ်သႂ်ၼၼ်ႉၼႃႇ မၼ်းၵေႃႈတေ တၢင်းၽိတ်းတၢင်းပိူင်ႈယၢင်ႇၵေႃႈ ပႆႇၼမ်ၼႆလႄႈ ၸင်ႇဢဝ်ဢႃႇယုမွၵ်ႈ 7 8 9 ၶူပ်ႇၸိူဝ်းၼႆႉ မႃးႁဵတ်းသၢင်ႇလွင်းဢေႇ ဝူတ်ႈ ၵူၺ်းၵႃႈ ဢမ်ႇႁဵတ်းၵေႃႈလႆႈယူႇ ဢမ်ႇႁဵတ်းႁႂ်ႈလႆႈဝူတ်ႈ ပဵၼ်သၢင်ႇ ၸဝ်ႈသၢင်ႇၵမ်းလဵဝ်ၵေႃႈလႆႈ။ ၵူၺ်းၵႃႈ ၼႂ်းၸွမ်းၼင်ႇၾိင်ႈႁဝ်း ဢိင်လူၺ်ႈ ၶုၼ်ႁေႃၶမ်းလူင်ဢသေႃးၵ ဝၢႆးသေသႃႇသၼႃႇၽြႃးပဵၼ်ၸဝ်ႈ ပူၼ်ႉၵႂႃႇ 200 ပီပၢႆယဝ်ႉၼႆႉ မၼ်းၸဝ်ႈၵေႃႈၸင်ႇ မီးသတ်ႉထႃး ဢဝ်လုၵ်ႈမၼ်းၶိုၼ်ႈ ဢဝ်လုၵ်ႈမၼ်းမႃးဝူတ်ႈၼႆ။ ပေႃးဝႃႈလုၵ်ႈမၼ်းၵေႃႈ ပဵၼ်ၵႅမ်မိူင်း ပဵၼ်ၸဝ်ႈၸၢႆးၼၼ်ႉလႄႈ ၸင်ႇဝႃႈ ၵၢၼ်တႅင်ႇၼုင်ႈၶူဝ်း ၶူဝ်းလွင်း ဢၼ်ႁဝ်းဝႃႈတေႃႈလဵဝ် ၶူဝ်းသၢင်ႇလွင်း ၶူဝ်းသၢင်ႇလွင်းၼႆႉ မၼ်းၵေႃႈပဵၼ်ၶူဝ်းဢၼ်ၸဝ်ႈၸၢႆးၶဝ် ၵႅမ်မိူင်းၶဝ်သႂ်ႇၼၼ်ႉၼႃႇ။ ၸင်ႇဝႃႈ ဢၼ်ၵၢင်ၸွင်ႈၽိူၵ်ႇၸွင်ႈၶမ်းဝႃႈ ၸိူဝ်းၼၼ်ႉၵေႃႈ မၼ်းၵေႃႈပဵၼ် ဢၼ်ၼၢင်းၸိူင်ႉၼၢင်းၸႂ်ႉၶဝ် မူးမၢတ်ႈပႃႇပူဝ်ႇ ဢၼ်ယူႇၼႂ်း ဢၢႆႈၶႃႈႁၢပ်ႇၵၢၼ်ႁေႃၶမ်းၼၼ်ႉ ပဵၼ်ၽူႈၵူၼ်းၸႂ်ႉၵူၼ်းသွႆၼၼ်ႉၼႃႇ လႄႈ ၸင်ႇဝႃႈ မႃးဢဝ်မႃႉဢဝ်ၸၢင်ႉ မႃးၸုင်ပၼ်မႃႉၸွင်ႇၸၢင်ႉ ႁႂ်ႈလႆႈၵၢင်ၸွင်ႈၶိုၼ်း ၸွင်ႈငိုၼ်းၸွင်ႈၶမ်းပၼ် ၸွင်ႈၽိူၵ်ႇၸွင်ႈၶမ်းၸိူဝ်းၼၼ်ႉ။ ဢၼ်ၼၼ်ႉၵေႃႈ မၼ်းယိူင်ႈၸွမ်း လၢႆးႁဵတ်းၶွင်ၶုၼ်ႁေႃၶမ်းဢသေႃးၵ ဝၢႆးသေ 200 ပီပၢႆ သႃႇသၼႃႇၽြႃးပဵၼ်ၸဝ်ႈပူၼ်ႉမႃး။ ယွၼ်ႉပိူဝ်ႈၼၼ်လႄႈ ၵမ်ႈၽွင်ႈၵေႃႈ မႃးဝႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ မီးသၢင်ႇလွင်း မၼ်းပၢၼ်ၽြႃးပဵၼ်ၸဝ်ႈ မၼ်းၵေႃႈမီးၼၼ်ႉၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉ မိူဝ်ႈၵူႈပွၵ်ႈ မၼ်းၵေႃႈမီးၼိဝ်းၶလီးယႃးၼေႃႈ ၼႃႇ တိုၵ်းၵၼ်ၵေႃႈ မၼ်းၵေႃႈပဵၼ်ႁၢပ်ႇ ပဵၼ်ႁွၵ်ႇ ပဵၼ်လၢပ်ႇ ပဵၼ်လၢပ်ႇပဵၼ်လႅဝ်း ၽႂ်ၵတ်ႉၽႂ်ယမ်ဢႃႈ ၽႂ်ၽူႈလၢႆးလီလၢႆးၶႅမ်ႉဢႃႈၼႃႇ။ တႄႇလဵဝ်မၼ်း ပိူၼ်ႈဢဝ်လၢႆးဝႃႈ ပိူၼ်ႈဢဝ်ၼမ်ႉၵတ်ႉဝႃႈၼၼ်ၼႃႇ ၵူတ်းရီႇမူတ်ႉမၼ်းယိုဝ်း တဵၵ်းရီႇမူတ်ႉမၼ်းၼႃႇၵေႃႈ လၼ်ႇဢွၵ်ႇပိုင်ႈ ပိုင်ႈ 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 ဝႃႈၸိူင်ႉၼၼ်။ ၵူႈပွၵ်ႈၼႆႉ ၽၼ်းၵမ်း ၽၼ်းသွင်သၢမ်ၵမ်း ၸင်ႇတၢႆ။ တႄႇလဵဝ် မၢၵ်ႇတူၵ်းၵႂႃႇလုၵ်ႈၼႆႉ တၢႆပဵၼ်ႁူဝ်ပၢၵ်ႇႁူဝ်ႁဵင် ႁူဝ်မိုၼ်ႇမၼ်း။ ၵွပ်ႈၸိူင်ႉၼၼ်လႄႈ ဢဝ်တႄႉ ဢဝ်သင် ဢဝ်ဢၼ်ၵဝ်ႇမႃးတႅၵ်ႈဢၼ်မႂ်ႇ မၼ်းဢမ်ႇလႆႈၼၼ်ႉၼႃႇ။ ဢၼ်မိူဝ်ႈပၢၼ်ၵဝ်ႇၵေႃႈ မၼ်းၵေႃႈၵတ်းယမ်ႁူဝ်ႁင်းမၼ်း မိူဝ်ႈပၢၼ်ၵဝ်ႇ။ ပၢၼ်မႂ်ႇၼႆႉၵေႃႈ မၼ်းၵေႃႈမီးလွင်ႈၵတ်းယမ်ႁူဝ်ႁင်းမၼ်း လွင်ႈပၢၼ်မႂ်ႇၼႃႇ။ ၵူႈပွၵ်ႈၶဝ်ဢမ်ႇႁူႉၸၵ်းဝႃႈ ဢွၼ်ႇလၢႆး၊ ၵူႈပွၵ်ႈၶဝ်ဢမ်ႇႁူႉၸၵ်းဝႃႈ မိုဝ်းထိုဝ်။ မိူဝ်ႈလဵဝ် ဢုပ်ႇတေႃႇၵၼ် ႁၼ်ၼႃႈၵၼ်ၼႃႇ။ မိူဝ်ႈၵူႈပွၵ်ႈ ႁႂ်ႈတႅမ်ႈလိၵ်ႈၵေႃႈ တေထိုင်ၵၼ် ပေႃးတေထိုင်ၵၼ် ပေႃးပဵၼ်လိူၼ်သွင်လိူၼ် လုၵ်ႉ ၽိုၼ်လိၵ်ႈ ပေႃးသႃႇ ပေႃးမွင်ဢႃႈ ၼမ်ႉမိုၵ်ႉ ပေႃးႁၢႆဢႃႈ ၸင်ႇတေၵႂႃႇထိုင်ၵၼ်။ မိူဝ်ႈလဵဝ်လႆႈ သူင်ႇၵၼ် လၢတ်ႈၵၼ် ဢုပ်ႇၵၼ် လႆႈၵမ်းသိုဝ်ႈ ၵေႃႉယူႇမိူင်းမိူင်း။ ၵူႈပွၵ်ႈၼႆႉ ငိၼ်းၸိုဝ်ႈၶၢဝ်ႇငၢဝ်း ပေႃးတၼ်းၽူႈပၢတ်ႇဝႆႉ လုၵ်ႈၶဝ်ၵႂႃႇမိူင်းထႆးဝႃႈၼႆၵေႃႈ ယဝ်ႉဢႃႈ ၵေႃႈမီးၵႃႈလႂ်ၵေႃႈဢမ်ႇႁူႉ။ တႄႇလဵဝ်လႆႈ မၼ်းမီးယူႇၵႃႈလႂ် ပေႃႈမႄႈၵေႃႈ ယိပ်းမိုဝ်းထိုဝ် လုၵ်ႈၵေႃႈ မိုဝ်းထိုဝ် မၼ်းၵေႃႈလၢတ်ႈတေႃႇ ႁၼ်ၼႃႈႁၼ်တႃၵၼ် ယူႇဢမ်ႇလီၵိၼ်ပၢၼ်ဢၼ်ၼၼ်ႉၵေႃႈ ႁၼ်ၵၼ် ထၢႆႇၼႄၵၼ်။ ၵွပ်ႈပိူဝ်ႈၸိူင်ႉၼႆလႄႈ ၵႃႈပၢၼ်မိူဝ်ႈၼၼ်ႉလႄႈ မိူဝ်ႈၼႆႉၼႆႉ ႁဝ်းတေမႃးဢဝ်မႃးပိၼ်ႇၵၼ်လႆႈ။ ၵွပ်ႈပိူဝ်ႈၼၼ် မိူၼ်ၸိူင်ႉၼင်ႇ လွင်ႈတႆးႁဝ်းမိူၼ်ၵၼ်ဝႃႈ တေမႃးထဵင်ၵၼ်ဝႃႈ လိၵ်ႈတႆး 18 တူဝ်ဝႃႈ 19 တူဝ်ဝႃႈ ၸိူင်ႉၼၼ် မၼ်းၵေႃႈဢမ်ႇပွင်ႇသင်ဝႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈဢမ်ႇမီးလိၵ်ႈႁဝ်း ႁဝ်းဢမ်ႇမီးလိၵ်ႈႁဝ်း လိၵ်ႈထူင်ၵေႃႈ ၵႆႉမႃး တူဝ်မူၼ်းၼႆႉၵေႃႈ မႃးယိူင်ႈဢဝ်ၸွမ်းမၢၼ်ႈဝႆႉ။ မၼ်းတေမီးလၢႆတူဝ်ၼႆႉၵေႃႈ ယင်းလီဢႃႈ ဢၼ်တီႈႁဝ်းမီးၸႂ်ႉမီးဢၢၼ်ႇမႃး ပဵၼ်ၼၼ်မႃး တေႃႇဝၼ်းမိူဝ်ႈၼႆႉ ဢၼ်ၼၼ်ႉ မၼ်းၸႂ်ႈလွင်ႈဢၼ်တေမႃးထဵင်ၵၼ်ၼၼ်ႉၼႃႇၼေႃႈ။ ၽႂ်မေႃၵႃႈႁိုဝ်ၵေႃႈတႅမ်ႈ မေႃ 10 တူဝ်ၵေႃႈတႅမ်ႈ 10 တူဝ်လႄႈ မေႃ 20 တူဝ်ၵေႃႈတႅမ်ႈ 20 တူဝ်။ ၸိူင်ႉၼႆ မၼ်းၵေႃႈမႃးၽိတ်းပိူင်ႈသင်ဝႃႈ မီးၵူတ်းမၢႆ မီးယၢင်ႇမႃးၸပ်းတတ်းဝႃႈ ႁဵတ်းၸိူင်ႉၼႆၽိတ်း ႁဵတ်းၸိူင်ႉၼႆၽိတ်း မၼ်းၸႂ်ႈ။ တေႃႈၼင်ႇမိူင်းပိူၼ်ႈမီးပၵ်းမီးပိူင်တႄႉတႄႉ ပိူၼ်ႈယင်းဢဝ်ၽိတ်းၵၼ်လႆႈ ဝႃႈတႅမ်ႈၽိတ်းၼႆ ပေႃးတႅမ်ႈၽိတ်းၼႆ ၺႃးၶွၵ်ႈၼႆ ပိူၼ်ႈၸၢင်ႈႁဵတ်းလူး။ ၽိတ်းၵေႃႈ မၼ်းမေႃၼႆ ပိူၼ်ႈၵေႃႈတေဝႃႈ မွၵ်ႈၵႃႈၼၼ်ႉဝႆႉ။ ၵွပ်ႈပိူဝ်ႈၼၼ်လႄႈ လိၵ်ႈတႆးႁဝ်းၵေႃႈမိူၼ်ၵၼ် ၵႂၢမ်းတႆးႁဝ်းၵေႃႈမိူၼ်ၵၼ် တီႈၼႆႈတီႈမၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ ဢဝ်တႄႉဢဝ် ပွတ်းႁွင်ႇ ပွတ်းၸၢၼ်း ပွတ်းႁွင်ႇ ဝႃႈပွတ်းဢွၵ်ႇ ၸိူဝ်းၼၼ်ႉမၼ်းၵေႃႈပဵၼ် လွၵ်းသေၼၼ်ႉၵေႃႈ ယင်းမီးထႅင်ႈ 12 ပၼ်းၼႃးဝႃႈ မိူင်းၶွၼ်ဝႃႈ မိူင်းဝၼ်းဝႃႈ ဢီႈသင် တၢင်းဢိၼ်းတီးယႃးၵေႃႈ ဢသမ်ႇဝႃႈ ၽႃၵေးဝႃႈ ဢီႈသင် မၼ်းမီးထႅင်ႈလၢႆတီႈ ၼႂ်းဝႅတ်ႉၼၢမ်း တႆးၶၢဝ် ၸိူဝ်းၼႆႉ တႆးၼႂ်းမိူင်းလၢဝ်းၼႆႉၵေႃႈ တႆးလမ်ၼႆႉၵေႃႈ မီးထႅင်ႈ မၼ်းၵေႃႈလၢတ်ႈၵႂၢမ်းႁဝ်း မၢင်ၶေႃႈ မၢင်ၶေႃႈၵေႃႈ တေမိူၼ်ၵၼ် မၢင်ၶေႃႈ မၢင်ၶေႃႈၵေႃႈ ႁဝ်းယူႇမိူင်းလႂ်ၵေႃႈ တေလေႃးၵႂႃႇၸွမ်းမိူင်းၼၼ်ႉၼႃႇ။ ႁဝ်းယူႇတၢင်းမိူင်းမၢၼ်ႈၼၼ်ႉၵေႃႈ လေႃးၵႂႃႇၸွမ်းမိူင်းမၢၼ်ႈ၊ ဢၼ်ယူႇတၢင်းမိူင်းထႆးၵေႃႈ တေလေႃးၵႂႃႇၸွမ်းမိူင်းထႆး၊ ဢၼ်ယူႇၼႂ်းဝႅတ်ႉၼၢမ်းၵေႃႈ တေလွင်ႈၵႂႃႇၸွမ်းသဵင်ဝႅတ်ႉၼၢမ်း၊ တႆးလမ် ဢၼ်ယူႇၼႂ်းလၢဝ်းၵေႃႈ တေလွင်ႈၵႂႃႇၸွမ်းလၢဝ်း။ ၼႆႉၵေႃႈ ပိူဝ်ႈၸိူင်ႉၼႆ ဢၼ်တၢင်း ၽႃၵေးၶဝ် ဢသမ်ႇၶဝ် ၸိူဝ်းၼၼ်ႉ မၼ်းၵေႃႈ လွင်ႈၵႂႃႇၸွမ်းဢိၼ်းတီးယႃးၼၼ်ႉၼႃႇ။ တင်းသဵင်ႁဝ်း ၵႂၢမ်းလၢတ်ႈႁဝ်း လွင်ႈဝႆႉ မၼ်းၵေႃႈ ၽၢင်ႁၢင်ႈၼႃႈတႃႁဝ်းၵေႃႈ ငၢႆးၵႂႃႇၸွမ်းၼၼ်ႉၼႃႇ။ ဢၼ်ယူႇၼႂ်းမိူင်းတႆးၼႆႉ မၼ်းၵေႃႈ မၼ်းပဵၼ် ၸႃႇတိတိုၼ်းလၢင်းမၼ်းၼႆႉ မၼ်းၵေႃႈ တိုၼ်းပဵၼ်ၸိူင်ႉၼၼ်ယူႇ။ ပေႃးၵႂႃႇယူႇမိူင်းထႆးၼႆႉ မၼ်းၵေႃႈ ၶႂ်ႈႁၢင်ႈလႅပ်ႈ ၶႂ်ႈမိူၼ်ထႆးဝႆႉ။ ပေႃးယူႇမိူင်းၶႄႇၼႆႉ လႅပ်ႈၶႂ်ႈမိူၼ်ၶႄႇ၊ ပေႃးယူႇမိူင်းဢိၼ်းတီးယႃးၵေႃႈ လႅပ်ႈၶႂ်ႈၶူးၼင်ငူင်းဝႆႉၼႆ။ မၼ်းၵေႃႈ ၼႆႉ ဢၼ်ၼႆႉ မၼ်းတေၼႄတၢင်းၽိတ်းၵၼ် မၼ်းဢမ်ႇလႆႈၼႃႇ။ ယဝ်ႉၵေႃႈ ဢမ်ႇၸႂ်ႈဝႃႈ တႆး ႁဵတ်းလႄႈ ဢဝ်ၽူဝ်ဢဝ်မေး တၢင်ႇၸိူဝ်ႉတၢင်ႇၶိူဝ်း မၼ်းဢမ်ႇလႆႈ ဢမ်ႇၸႂ်ႈ။ မၼ်းၵေႃႈမီးယူႇ တၢင်းႁၵ်ႉၵၼ်မႃးၼၼ်ႉ မၼ်းလိူၵ်ႈ ၽႃႇသႃႇၸိူဝ်ႉၶိူဝ်း သႃႇသၼႃႇသင် တၢင်းႁၵ်ႉၵၼ်မႃးၼၼ်ႉ မၼ်းပဵၼ်ၵူႈၵၼ်ၼၼ်ႉလႄႈ။ ၵေႃႈ ၵႂႃႇတူၵ်းတၢင်း ၵေႃႈတူၵ်းတၢင်းလႄႈ မႃးၺႃးၵၼ်ၼၼ်ႉၵေႃႈ ဢၼ်ၼၼ်ႉပဵၼ်သၸ်ႉၸႃႇၶွင်ၶဝ်။ ဢၼ်ၼၼ်ႉ ႁဝ်းတေၵႂႃႇဝႃႈၵၼ်ၼႄၵၼ်ၵေႃႈဢမ်ႇလႆႈ။ ဢၼ်ပိူင်လူင် ႁဝ်းထုၵ်ႇလႆႈမႄးၵၼ် ႁဝ်းထုၵ်ႇလႆႈသူၼ်းတုမ်ၵၼ်ၼႃႇ ႁဝ်းပဵၼ်သင် ႁဝ်းထုၵ်ႇလႆႈႁၵ်ႉၸိူဝ်ႉၸၢတ်ႈၶွင်ႁဝ်းၼႆၼၼ်ႉၵူၺ်း။ ႁဝ်းထုၵ်ႇလႆႈပူၵ်းပွင် ႁဝ်းထုၵ်ႇလႆႈမႅပ်ႇပႅင်းပႂ်ႉပႃး ၸိူဝ်ႉၸၢတ်ႈၶွင်ႁဝ်း ၼိူဝ်ႉလိူတ်ႈသၢႆၸႂ်ၶွင်ႁဝ်းၼႆ ဢၼ်ၼၼ်ႉမၼ်းပဵၼ်တိုၼ်း ငဝ်ႈတိုၼ်းၶွင်ႁဝ်းဝႆႉၼေႃႈ။ မၼ်းၸင်ႇဝႃႈ တေမႃးသႄႉသွမ်း တေဢၼ်မႃးယူႇၵေႃႉတီႈၵေႃႉတၢင်းႁႂ်ႈလႆႈ ႁဵတ်းၵၢၼ်ငၢၼ်းၵေႃႉတီႈၵေႃႉဢၼ် မၼ်းမိူၼ်ၵၼ်ၸိူင်ႉၼၼ် မၼ်းၸႂ်ႈပိူင်လူင်မၼ်း ဝႃႈသိင်ႇႁဝ်းၵေႃႈမိူၼ်ၵၼ် ဢၼ်ယူႇၼႂ်းဢိၼ်းတီးယႃးၵေႃႈ တေပဵၼ်လၢႆးၼိုင်ႈၼၼ်ႉၼႃႇ။ ငၢႆးဢိၼ်းတီးယႃးၼႆႉ ယူႇၼႂ်းမိူင်းၶႄႇၵေႃႈ တေငၢႆးၶႄႇ ယူႇၼႂ်းမိူင်းထႆးၵေႃႈ ပႆသင်ႇလွင်ႈမိူင်းထႆးလႄႈ ပႆသင်ႇလွင်ႈမိူင်းတႆးၵေႃႈ မၼ်းၵေႃႈတေပိူင်ႈၵၼ်။ ၵူၺ်းၵႃႈ ပိူင်ႈၵၼ်မႃး ၸိူဝ်းၶိူင်ႈၶူဝ်းၸႂ်ႉတိုဝ်းမၼ်းပိူင်ႈၵၼ်ၼၼ်ႉ။ ဢၼ်တီႈၼႂ်းမိူင်းတႆးမီး ၼႂ်းမိူင်းထႆးမီး၊ ဢၼ်တီႈၼႂ်းမိူင်းထႆးမီး ၼႂ်းမိူင်းတႆးမီးၵေႃႈမႅၼ်ႈ။ ၵွပ်ႈပိူဝ်ႈၼၼ် မိူင်းတႆးၵေႃႈ မၼ်းၵေႃႈတေၸႂ်ႉၸွမ်းလၢႆးၶွင်ၼႂ်းမိူင်းတႆး၊ မိူင်းထႆးၵေႃႈတေၸႂ်ႉၸွမ်းလၢႆးၶွင်မိူင်းထႆး။ မိူၼ်ၸိူင်ႉ မိူဝ်ႈလဵဝ်ပဵၼ်ၶၢဝ်းပိတ်းႁူင်းႁဵၼ်း ပဵၼ်ၶၢဝ်းဢိုတ်းႁူင်းႁဵၼ်းလုၵ်ႈဢွၼ်ႇၼႆႉၵေႃႈ ဢွၼ်ၵၼ်မႃးယူႇဝတ်ႉယူႇဝတ်ႉ ႁဵၼ်းလိၵ်ႈႁဵၼ်းထမ်းၼႆႉ ပိူဝ်ႈပဵၼ်သၢင်ႇလွင်း ပိူဝ်ႈႁဵတ်းသၢင်ႇလွင်း ႁဵတ်းသၢင်ႇၼႆၵေႃႈ ဢမ်ႇဝႃႈၼႂ်းမိူင်းတႆးမိူင်းထႆးမိူၼ်ၵၼ်ၼႃႇ။ ႁဝ်းဝႃႈယူႇတီႈၵၢၼ်မၢၵ်ႈမီး ပွင်ပဵၼ်လႆႈ ၸိူဝ်းၼၼ်ႉ ႁင်းၽႂ်မၼ်းၼႆလႄႈ မိူဝ်ႈလဵဝ်ၵေႃႈပဵၼ်ၶၢဝ်းမၼ်း ၶၢဝ်းမၼ်းၸိူဝ်းၼႆႉ ၵမ်းၼႆႉ ဢၼ်တီႈၼိုင်ႈၼႂ်းၵဵင်းမႆႇၼႆႉၵေႃႈမိူၼ်ၵၼ်။ ၼႂ်းၵဵင်းမႆႇၼႆႉ ၶႂ်ႈဝႃႈၼမ်သေပိူၼ်ႈၼေႃႈ၊ ၼႂ်းမိူင်းထႆးၼႆႉၵေႃႈ ၼမ်သေပိူၼ်ႈ ၼမ်လၢႆပၢင်ၵၼ်မႃး လၢႆဝတ်ႉလၢႆဝႃးၵေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်သူင်။ မိူဝ်ႈၵူႈပွၵ်ႈၼႆႉ တႆးႁဝ်းမႃးယူႇၼႂ်းဝၢၼ်ႈပိူၼ်ႈ ပိူၼ်ႈၶႂ်ႈပၼ်ယူႇ ၵွပ်ႈပိူဝ်ႈဝႃႈ လွင်ႈဝတ်ႉလွင်ႈဝႂ်ဝႃႈ ပဵၼ်ၵူၼ်းပၢႆႈမႃးဝႃႈ ယၢင်ႇၸိူဝ်းၼၼ်ႉ။ မိူဝ်ႈလဵဝ် ပေႃးတႆးၵႂႃႇယူႇဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉ ႁၢင်ႈလီမူတ်းသႂ် ၶႃႈ မၢၵ်ႈမီးလီပဵၼ်ၶိုၼ်ႈယႂ်ႇၶိုၼ်ႈမႃး ၵွပ်ႈပိူဝ်ႈတႆးႁဝ်းၼႆႉ မၼ်းၵေႃႈသူင်ၵိၼ်သူင်လူႇ။ ၵမ်းၼႆႉ မၢင်တီႈၵေႃႈ ဢမ်ႇတွၼ်ႈႁဵတ်းၵေႃႈႁဵတ်းၼၼ်ႉၼႃႇ၊ ႁဵတ်းပွႆးသၢင်ႇလွင်းၼႆႉၵေႃႈ ဢမ်ႇႁူႉလွင်ႈမၼ်းၼႆၵေႃႈ ႁဵတ်းၵေႃႈမီး။ မၢင်ပွၵ်ႈ မၢင်ပွၵ်ႈၵေႃႈ ထုၵ်ႇၸႂ်ပေႃႈမႄႈလုၵ်ႈဢွၼ်ႇ၊ မၢင်ပွၵ်ႈၵေႃႈ ဢမ်ႇထုၵ်ႇၸႂ်ၵေႃႈမီး။ ၶဝ်ၵေႃႈႁဵတ်းၸွမ်းတၢင်းႁူႉၶွင်ၶဝ် ႁဵတ်းၸွမ်းပၢႆးဝူၼ်ႉၶွင်ၶဝ်။ မၼ်းၽိတ်းႁႃႉလႄႈ မၼ်းၵေႃႈဢမ်ႇၽိတ်းၵႂႃႇ၊ မၼ်းပိူင်ႈ မၼ်းၵေႃႈဢမ်ႇပိူင်ႈ။ ၵူၺ်းၵႃႈ ၵူၼ်းႁဝ်းၼႆႉ မၼ်း ပေႃးဝႃႈတဵမ်ထူၼ်ႈ တဵမ်ထူၼ်ႈ မၼ်းႁၢၼ်ႉၸႂ် လႄႈ ဢမ်ႇႁၢၼ်ႉၸႂ်ၵၼ်ၼၼ်ႉၵူၺ်း။ ပေႃးဢဝ်ၵၢၼ်ဝူတ်ႈၵၢၼ်တၢင်းသႃႇသၼႃႇဝႃႈၼႆ ၽိထီၶွင်တၢင်းသႃႇသၼႃႇလႄႈ ဢၼ်တႃႇတေဝူတ်ႈ တႃႇတေၼုင်ႈလိူင် ဝႆႈသင်ႇၵႃႇၼၼ်ႉ ပဵၼ်ဝႆႈၽႃႈလိူင်ၼၼ်ႉ မၼ်းၵေႃႈယူႇတီႈလၢႆးမုၼ်ၸဝ်ႈၶဝ်။ မုၼ်ၸဝ်ႈၶဝ်ၵေႃႈ ပိူၼ်ႈမီးလၢႆးၶွင်ပိူၼ်ႈၼၼ်ႉလႄႈ မၼ်းၵေႃႈ ယူႇမိူင်းထႆးၵေႃႈလီ ယူႇမိူင်းတႆးၵေႃႈလီ၊ မိူင်းတႆးၵေႃႈတေပဵၼ်လၢႆးၶွင်ၼႂ်းမိူင်းတႆး၊ ၼႂ်းမိူင်းထႆးၵေႃႈတေပဵၼ်လၢႆးၶွင်မိူင်းၼၼ်ႉ လၢႆးဝူတ်ႈ လၢႆးႁပ်ႉသင်ႇၵၢၼ်းဝႃႈ လၢႆးၶဝ်ႈရူပ်ႉၵၼ် ပေႃႈမႄႈဝႃႈ ယဝ်ႉၵေႃႈ ဢၼ်ၸိူဝ်းၼၼ်ႉ ၵူႈလွင်ႈလွင်ႈ ဢၼ်ၵၢၼ်လူႇၵၢၼ်တၢၼ်း ၵၢၼ်လဵင်ႉလူဝႃႈ ၸိူဝ်းၼၼ်ႉ မၼ်းၵေႃႈတေပႅၵ်ႇၵၼ်ၽွင်ႈယူႇ။ မၢင်ၸိူင်ႉ မိူင်းတႆးၼႆႉ မၼ်း ၽၵ်းယိူဝ်ႈၼၢင်းၶဵဝ် မၢၵ်ႇလၢင်းဝႃႈ ၽၵ်းၶီႈဝႃႈ ၶၢဝ်းၸိူဝ်းၼၼ်ႉ ၽၵ်းၵုမ်ႇဝႃႈ ၸိူဝ်းၼၼ်ႉ တၢင်းၼႆႉၵေႃႈ မိူဝ်ႈလဵဝ် ပီႈၼွင်ႉတႆးႁဝ်းမႃးယူႇၼႆႉ မၼ်းၵေႃႈမီး ၽၵ်းၵုမ်ႇ ၽၵ်းၶီႈ မၢၵ်ႇလၢင်းဝႃႈ ၼႆႉ မၼ်းၵေႃႈမီးမိူၼ်ၵၼ်ၼၼ်ႉၼႃႇ။ ၵေႃႈဢၼ်မိူၼ်ၵၼ်ၼႆႉ ၵၢၼ်တႅင်ႇတူဝ်သၢင်ႇလွင်း ၶႃႈ မိူင်းႁဝ်း တႄႇလဵဝ် မိူင်းထႆးၵေႃႈ မိူင်းတႆးၵေႃႈ လႆႈဝႃႈမႃးသိုဝ်ႉဢဝ်ၶွင်မိူင်းထႆးၵႂႃႇၵမ်ႈၼမ်ဢႃႈ။ မိူဝ်ႈၵူႈပွၵ်ႈတႄႉ ၵူၼ်းတေယဵပ်ႉသိူဝ်ႈၽႃႈၶူဝ်းသၢင်ႇလွင်း ဢမ်ႇမီးၽႂ်မေႃယဵပ်ႉ ၼိုင်ႈ တင်းဝၢၼ်ႈ ဢမ်ႇမီးၽႂ်မေႃယဵပ်ႉ လႆႈၵႂႃႇၸၢင်ႈပိူၼ်ႈယဵပ်ႉဝႆႉ တေၵႂႃႇႁဵတ်းသၢင်ႇလွင်း ပီၼႃႈပီၼႂ်းၼႆႉ ပေႃးလႆႈၵႂႃႇသင်ႇပိူၼ်ႈ ၸၢင်ႈပိူၼ်ႈႁဵတ်းဝႆႉၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ယဵပ်ႉမိုဝ်းဢဝ် မၼ်းဢမ်ႇငၢႆႈ။ မိူဝ်ႈလဵဝ်ၼႆႉ မၼ်းၵေႃႈ ၵၢပ်ႈၶိုတ်းၵၢပ်ႈ ၸပ်းၶိုတ်းပၢၼ်ၼႆႉ ဢၼ်ၼႆႉ တႆးႁဝ်းၶႃႈ ထုၵ်ႇလႆႈၶဝ်ႈၸႂ်ဝႃႈ ပၢႆးဝူၼ်ႉၶွင်ႁဝ်း ပၢႆးဝူၼ်ႉၶွင်ပိူၼ်ႈၼၼ်ႉ မၼ်းမိူၼ်ၵၼ်သေတႃႉၵေႃႈ ႁဝ်းၵေႃႈဢမ်ႇတႅမ်ႇသေပိူၼ်ႈ ပိူၼ်ႈၵေႃႈဢမ်ႇတႅမ်ႇသေႁဝ်းၼၼ်ႉ မၼ်းၵေႃႈဢမ်ႇထုၵ်ႇလႆႈလူလၢႆၵၼ်ၼႃႇ။ ၶႃႈ တၢင်းႁၼ်ႁဝ်း ႁဝ်းႁၼ်တၢင်းၼိုင်ႈ ႁဝ်းယူႇၽၢႆႇသၢႆႉႁၼ် ပိူၼ်ႈသမ်ႉယူႇၽၢႆႇၶႂႃႁၼ် ၼႆၵေႃႈ မၼ်းၵေႃႈပိူင်ႈၵၼ်။ ႁဝ်းႁၼ်ဝၢၼ်ႈႁူၽၢႆႇသၢႆႉ ပိူၼ်ႈႁၼ်ဝၢၼ်ႈႁူၽၢႆႇၶႂႃ ၽၢႆႇႁူမၼ်းၽၢႆႇၶႂႃမၼ်းယဵၼ်ၼႃႇ ႁူၼူၵ်ႇလႃႇ ႁူၽၢႆႇသၢႆႉမၼ်းယဵၼ်ၼႃႇ ၼႆ မၼ်းၵေႃႈၸၢင်ႈပဵၼ်လႆႈ။ သၢႆတႃၵေႃႈမိူၼ်ၵၼ် တႃၽၢႆႇသၢႆႉမေႃး တႃၽၢႆႇသၢႆႉ ၽၢႆႇၶႂႃမေႃး ၸိူင်ႉၼၼ် မၼ်းၵေႃႈမိူၼ်ၵၼ်။ ပေႃးယူႇၵူၼ်းၽၢႆႇၶႂႃၼႆႉ မၼ်းၽၢႆႇၶႂႃ မၼ်းႁၼ်ဝႃႈတႃၽၢႆႇၶႂႃမေႃး မၼ်းၵေႃႈလႆႈႁၼ်ၽၢႆႇသၢႆႉ။ ၵွပ်ႈပိူဝ်ႈၼႆ ႁဝ်းၶႃႈတွင်ႈပွႆႇဝၢင်းႁႂ်ႈၸႂ်ၵႂၢင်ႈၵႂၢင်ႈႁၼ် တွင်ႈႁၼ်ၸႂ်ပိူၼ်ႈ ႁၼ်ၸႂ်ႁဝ်းၼေႃႈ။ ဢၼ်ႁဝ်းႁၼ်ၼၼ်ႉ ပိူၼ်ႈႁၼ် ဢၼ်ႁဝ်းႁူႉၼၼ်ႉ ပိူၼ်ႈႁူႉ ႁဝ်းၵေႃႈထုၵ်ႇလႆႈပွႆႇဝၢင်းမိူၼ်ပိူၼ်ႈ။ ဢၼ်ပိူၼ်ႈႁူႉ ႁဝ်းဢမ်ႇႁူႉၼၼ်ႉ ႁဝ်းၵေႃႈထုၵ်ႇလႆႈယွမ်းၼွမ်းမိူၼ်ပိူၼ်ႈ ယွမ်းၼွမ်းဢဝ်ပိူၼ်ႈ။ ၵမ်ႈၼမ်ၼႆႉ ပေႃးပိူၼ်ႈႁူႉ ႁဝ်းသမ်ႉၶႂ်ႈႁူႉလိူဝ်ပိူၼ်ႈ၊ ပေႃးပိူၼ်ႈႁူႉၼိုင်ႈ ႁဝ်းၶႂ်ႈႁူႉသွင် တႄႉတႄႉဢႃႈ။ တႄႉႁဝ်း တင်းတီႈႁဝ်းဢမ်ႇႁူႉတႄႉ သမ်ႉဢုပ်ႇၽူႈဢုပ်ႇၽၢဝ်ႇဢႆႈ မၼ်းၵေႃႈဢမ်ႇၸႂ်ႈၸိူင်ႉၼၼ် မၼ်းထုၵ်ႇလႆႈပဵၼ်။ ၵူႈဝၼ်းၼႆႉ ပွႆးသၢင်ႇလွင်းၼႆႉ ၵူႈတီႈတီႈၼႂ်းမိူင်းထႆးၼႆႉ တီႈဢေႇသုတ်းမၼ်း ၼႂ်းၵဵင်းမႆႇၵေႃႈၼႆႉ ဢမ်ႇယွမ်း 10 တီႈၵွၼ်ႇၼေႃႈ၊ ဢမ်ႇယွမ်း 10 တီႈၼႆႉ လုၵ်ႈဢွၼ်ႇမၢင်တီႈၵေႃႈ 10 20 ၵေႃႈမီး၊ 30 40 ၵေႃႈမီး၊ ယူႇတီႈဝႃႈ ၼႂ်းဝၢၼ်ႈလႂ် ၼႂ်းပွၵ်ႉလႂ် ဢိူင်ႇလႂ် ယဝ်ႉၵေႃႈ ငဝ်းလၢႆး တႃႇပေႃႈမႄႈ တေၵႂႃႇႁဵတ်းတီႈၼၼ်ႈၼၼ်ႉ မၼ်းသၢင်ႇထုၵ်ႇမွၵ်ႈၵႃႈႁိုဝ်၊ မၼ်းၵႂႃႇငၢႆႈမႃးလူမ်ၼႆႉ မၼ်းၵႂႃႇယၢပ်ႇၵႂႃႇၵိၼ်းၼႆႉ ယဝ်ႉၵေႃႈ ဢၼ်ၽူႈၸတ်းပွႆး ၽူႈၸတ်းပၢင်မၼ်းၸိူဝ်းၼၼ်ႉ မၼ်းၶဝ်ႈၸႂ်ႁူႉမွၵ်ႈၵႃႈႁိုဝ်ၼႆၵေႃႈ မၼ်းၵေႃႈတေၵႂႃႇၸွမ်းလၢႆးဢၼ်ၶဝ်ၶဝ်ႈၸႂ်ၼၼ်ႉ။ တႄႇဝႃႈ မၼ်းပိူင်ႈၵၼ်ၼႃႇ ဝႃႈၵေႃႈ မိူဝ်ႈလဵဝ်ၼႆႉ မၼ်းၵေႃႈမီးတင်း ၵူၼ်းတၢင်ႇၸၢတ်ႈတၢင်ႇၶိူဝ်း တၢင်ႇၸၢတ်ႈ ဢၼ်ဝႃႈၽလၢင်ႇၶဝ်ၸိူဝ်းၼႆႉ ၶဝ်ၵေႃႈသူၼ်ၸႂ်မႃး။ ဢေႃႈၶႃႈ။ ယဝ်ႉၵေႃႈ ၼႂ်းၵူၼ်းပီႈၼွင်ႉၵူၼ်းထႆးၼႆႉၵေႃႈ ၶဝ်ၵေႃႈသူၼ်ၸႂ်ဝႃႈ ႁဵတ်းသင်ပွႆးသၢင်ႇလွင်းၼႆႉ ပီႈၼွင်ႉတႆးၶဝ် ပေႉၽွမ်ႉၵၼ်၊ ယဝ်ႉၵေႃႈ ၵၢၼ်ၼုင်ႈၵၢၼ်ဝႆ ၶူဝ်းၼုင်ႈၶူဝ်းတႆးၶဝ်ၵေႃႈ ပဵၼ်ၶျုတ်ႉပရၸမ်ၶျၢတ်ႈၶဝ် ပဵၼ်ၶူဝ်းၼုင်ႈၶွင်ၶဝ် ၶဝ်မႃးသူင်ၼုင်ႈၶူဝ်းပိူၼ်ႈ မိူဝ်ႈမီးၵၢၼ်မီးငၢၼ်းၶွင်ၶဝ်ၼၼ်ႉ ဢၼ်ၼၼ်ႉၵေႃႈ ပဵၼ်ၽၢင်ႁၢင်ႈဢၼ် ႁၢင်ႈလီႁၢင်ႈငၢမ်း တႃႇပီႈၼွင်ႉတႆးႁဝ်းၼႃႇ။ ပႅၵ်ႉသမ်ႉ ပီႈၼွင်ႉတႆးႁဝ်း လုၵ်ႉမိူင်းတႆးမႃးၼႆႉ ႁေႃႁိူၼ်းၸၼ်ႉတၢင်ႇႁဝ်း တိုၵ်ႉႁႆႈလွၵ်းၼႃးႁဝ်း ဢမ်ႇၸၢင်ႈဢဝ်မႃးၵေႃႈ ႁဝ်းဢဝ်ဢွၵ်းဢေႃႁဝ်းမႃး၊ ႁဝ်းဢဝ်ၽိင်ႈငႄႈႁဝ်းမႃး၊ ႁဝ်းဢဝ်ပၢႆးဝူၼ်ႉ ႁဝ်းဢဝ်တၢင်းႁူႉတၢင်းမေႃၶွင်ႁဝ်းၼၼ်ႉ ႁဝ်းမႃးၸွမ်းၵိုၵ်းတူဝ်ႁဝ်းလႄႈ ၶူဝ်းၼုင်ႈတၢင်းဝႆႉႁဝ်းၸိူဝ်းၼၼ်ႉ ႁဝ်းၵေႃႈလႆႈမႃးၸႂ်ႉ ႁဝ်းၵေႃႈ ပေႃးၸိူင်ႉၼၼ်လႄႈ ၵၢၼ်ၽိင်ႈငႄႈႁဝ်း တႃႇတေႁၢႆၼႆႉ မၼ်းၵေႃႈဢမ်ႇငၢႆႈငၢႆႈ၊ ၽိင်ႈငႄႈႁဝ်းၼႆႉ တႃႇတေႁၢႆၼႆႉ မၼ်းဢမ်ႇငၢႆႈငၢႆႈ။ လိၵ်ႈဝႃႈ လၢႆးဝႃႈ ၵႂၢမ်းလၢတ်ႈဝႃႈ ၸိူင်ႉၼၼ်ၵေႃႈ မိူၼ်ၵၼ်။ ပေႃးဝႃႈ ႁဝ်းယင်းတိုၵ်ႉၵႂႃႇ ယူႇၶွၼ်ႈၵၼ် တုမ်ၵၼ်ႁႂ်ႈလႄႈ ပဵၼ်လၢတ်ႈၸႃတေႃႇၵၼ်ယူႇ တႆးတေႃႇတႆး လၢတ်ႈၵႂၢမ်းတႆးတေႃႇၵၼ်ယူႇ ဢမ်ႇဝႃႈမိူင်းမၢၼ်ႈ ဢမ်ႇဝႃႈယူႇမိူင်းထႆး ဢမ်ႇဝႃႈယူႇမိူင်းၵလႃး မိူင်းၶႄႇၵေႃႈယဝ်ႉ ပေႃးႁဝ်းယင်းလၢတ်ႈၵႂၢမ်းတႆးတေႃႇၵၼ်ယူႇၼႆ ၵႂၢမ်းတႆးႁဝ်းၵေႃႈဢမ်ႇႁၢႆလႆႈၼႃႇ။ ၸႂ်ႈဝႃႈ ၵႂႃႇၺႃးၵၼ်မိူင်းၶႄႇၵေႃႈ လူဝ်ႇလၢတ်ႈၵႂၢမ်းၶႄႇသႂ်ႇၵၼ်၊ ၵႂႃႇၺႃးၵၼ်မိူင်းဢင်းၵိတ်ႉၵေႃႈ လၢတ်ႈၵႂၢမ်းဢင်းၵိတ်ႉသႂ်ႇၵၼ်၊ မႃးၺႃးၵၼ်မိူင်းထႆးၵေႃႈ လၢတ်ႈၵႂၢမ်းထႆးတေႃႇၵၼ်၊ ၵႂႃႇၺႃးၵၼ်မိူင်းမၢၼ်ႈၵေႃႈ လၢတ်ႈၵႂၢမ်းမၢၼ်ႈတေႃႇၵၼ်။ ၸိူင်ႉၼၼ်တႄႉ မၼ်းတေႁၢႆၼၼ်ႉၼႃႇ။ ဢၼ်ၼၼ်ႉဝႃႈ ႁဝ်းၵႂႃႇၺႃးၵၼ်တီႈလႂ် ၵႂႃႇၺႃးမိူင်းမၢၼ်ႈၶဝ် လၢတ်ႈၵႂၢမ်းတႆး၊ လၢတ်ႈမိူင်းၵလႃးၶဝ် လၢတ်ႈၵႂၢမ်းတႆး။ မိူၼ်ၼင်ႇပီႈၼွင်ႉတႆးႁဝ်း ၵႂႃႇဝႆႈၽြႃး တီႈပုတ်ႉထၵယႃႇဝႃႈ ၸိူင်ႉၼၼ်မိူၼ်ၵၼ်။ ပေႃးမၼ်းၵေႃႈ ၵႂႃႇၺႃးတႆးၼင်ႇၵၼ် မၼ်းၵေႃႈၸူမ်းႁႅင်းလႄႈ ၵႂႃႇတီႈဝတ်ႉပုတ်ႉထၵယႃႇ ဝတ်ႉၶူးဝႃးၸဝ်ႈဝုၼ်းၸုမ်ႉၼႃႇ ၵေႃႈပေႃးတီႈၼၼ်ႈပဵၼ်တႆးၼၼ်ႉၼႃႇ။ ၵေႃႈပေႃးၸိူင်ႉၼၼ်လႄႈ တႆးၵေႃႈ မၼ်းၶွၼ်ႈႁႃတီႈတႆး။ မိူဝ်ႈလဵဝ် ပွႆးသၢင်ႇလွင်း ၼႂ်းၵဵင်းမႆႇၼႆႉ ၶႂ်ႈမီးၵႂႃႇၵူႈတီႈ ဝၢၼ်ႈဢၼ်ၸႂ်ႈဝၢၼ်ႈတႆးၵေႃႈ ပိူၼ်ႈၵေႃႈဢဝ်မုၼ်ၸဝ်ႈတႆးၵႂႃႇယူႇ။ ၵမ်းၼႆႉ ၼႂ်းဝၢၼ်ႈၵေႃႈ မီးပီႈၼွင်ႉတႆးၵႂႃႇယူႇၼႆၵေႃႈ မၼ်းၵေႃႈ ဢွၼ်ၵၼ်လူႇ ဢွၼ်ၵၼ်တၢၼ်း ဢွၼ်ၵၼ်သၢင်ႈ။ ဢမ်ႇၸႂ်ႈဝႃႈ တႆးႁဝ်းလူႇပဵၼ်ငိုၼ်းပဵၼ်လၢၼ်ႉလၢၼ်ႉ မၼ်းဢမ်ႇၸႂ်ႈၵႂႃႇ 10 ဝၢတ်ႇ 20 ဝၢတ်ႇ တႄႉၵေႃႈ မၼ်းၵေႃႈပဵၼ်သတ်ႉထႃးဢၼ်ယိုၼ်းယၢဝ်း ပဵၼ်ၸေႇတၼႃႇဢၼ်ၸိုၼ်ႈသႂ်။ ႁဝ်းလူႇ 10 ဝၢတ်ႇၵေႃႈ ၸေႇတၼႃႇၸိုၼ်ႈသႂ်ယူႇ။ ဢၼ်ႁဝ်းသၢင်ႈၵဵပ်းၵၼ် လူႇတၢၼ်းဝႃႈၸိူင်ႉၼႆ ၵွပ်ႈပိူဝ်ႈဝႃႈ ၼႂ်းဝႃႇတင်း 3 လိူၼ်ၵေႃႈ တႆးႁဝ်းၼႆႉ ယင်းမီးပူႇသိၼ်ၼၢႆးသိၼ် မႃးၼွၼ်းၵျွင်း ထိုဝ်သိၼ်ထႅင်ႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈဢၢမ်းႁဝ်းၼၼ်ႉၼႃႇ။ ဢၼ်ၸိူင်ႉၼႆ ပဵၼ်ၵႂၢမ်းလီၵႂၢမ်းငၢမ်း ဢၼ်ႁဝ်းႁဵတ်းယူႇၸိူင်ႉၼႆ။ ၵမ်းၼႆႉ ပွႆးသၢင်ႇလွင်းဝႃႈ ဢၼ်ၸိူင်ႉၼႆ တေႃႇထိုင် ၶဝ်ပေႃးဢဝ်မႃးတႅမ်ႈဝိထယႃႇၼိၽူၼ်းၼႆလႄႈ ဢဝ်ပရိၼ်ႇၺႃႇထူဝ်း ဢဝ်ပရိၼ်ႇၺႃႇဢဵၵ်ႇဝႃႈ ၸၼ်ႉၸွမ် ၸိူင်ႉၼႆ ၵေႃႈမီးတင်းၼမ်ၼၼ်ႉၼႃႇ။ ဢမ်ႇဝႃႈ တေႃႈလဵဝ်ၼႆႉ ပွင်ႇဝႃႈ ၾိင်ႈတႆးႁဝ်းၼႆႉ မၼ်းၶဝ်ႈၵႂႃႇယူႇၼႂ်းၵၢၼ် ၼႂ်းလူၵ်ႈ ၼႂ်းၵၢၼ်ႁဵၼ်းႁူႉၶွင်လူၵ်ႈ ပိူၼ်ႈမၢႆတမ်းဝႆႉယဝ်ႉလႄႈ ၸင်ႇဝႃႈ ႁဝ်းႁဵတ်း ႁဝ်းတႅမ်ႈၶဵၼ်ဢွၵ်ႇ ဝိထယႃႇၼိၽူၼ်းၸိူင်ႉၼႆ တႃႇတေဢဝ်ပရိၼ်ႇၺႃႇ ဢဝ်ၸုမ်ႈၸိူင်ႉၼႆ မၼ်းၵေႃႈ ၶဝ်ပွင်ႇဝႃႈ လူၵ်ႈႁဝ်းႁပ်ႉ လူၵ်ႈလႆႈႁပ်ႉႁူႉယဝ်ႉ ယွမ်းႁပ်ႉယဝ်ႉၼႆၼၼ်ႉ ပိူၼ်ႈၵေႃႈမၵ်းမၼ်ႈၼႆလႄႈ ၸင်ႇပဵၼ် တွၵ်ႇတိူဝ်ႇမႃးၸိူင်ႉၼႆၵေႃႈ ပဵၼ်မီးတင်းၼမ်ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းပွႆးသၢင်ႇလွင်းႁဝ်း တီႈဝတ်ႉၶူႇတဝ်ႈၼႆႉ တေဝၼ်းထီႉ 27 ဝၼ်းထီႉ 26 ၼႆႉ တေပဵၼ်ပၢင်ထႃႁူဝ်ၵၼ်ၼႆ ၵၢင်ၶမ်ႈ ႁူဝ်ၶမ်ႈ ဝၢႆးဝၼ်းၼႆႉ ထႃႁူဝ် ဝၼ်းထီႉ 27 ၼႆႉ ႁဝ်းၵေႃႈတေမီး ဢဝ်သၢင်ႇလွင်းၼႆႉလႄႈ ပိုတ်ႇပွႆးသၢင်ႇလွင်း တင်ႈတႄႇ 7 မူင်း ပိုတ်ႇပၢင်ၼႃႇ။ ပေႃးဝႃႈ ပၢင်သၢင်ႇလွင်း ဝၼ်းထီႉ 27 ၼႆႉ ပဵၼ်ၵၢင်ၼႂ်ၸဝ်ႉၼႆႉၵေႃႈ ဢဝ်သၢင်ႇလွင်းဢေႃႈ။ ပေႃးဝႃႈႁဝ်းႁပ်ႉၸဝ်ႈမိူင်းႁဝ်းၼႆႉၵေႃႈ ၶႃႇရဝႃႉၸဝ်ႈမိူင်းႁဝ်းၼႆႉၵေႃႈ သၢင်ႇလွင်းတေႁေ။ ပေႃးယဝ်ႉ ဝၼ်းထီႉ ၵေႃႈ ၵၢင်ၶမ်ႈမႃးၵေႃႈ တေမီးၵၢၼ်ၶႄႉၶႅင်ႇ ဢၼ်ဝႃႈ ၼၢင်းသၢဝ်သၢင်ႇလွင်းၼႆႉ။ ၼၢင်းသၢဝ်သၢင်ႇလွင်းၼႆႉ မၼ်းမိူၼ်ၸိူင်ႉ ဢၼ်ၼၼ်ႉ ၼၢင်းၸိူင်ႉ ၼၢင်းၸႂ်ႉ ၼၢင်းၼႂ်းႁေႃၶဝ် ၼၢင်းဢၼ်လူလႄးၶွင်သၢင်ႇလွင်းၸိူဝ်းၼႆႉ ၼၢင်းဢၼ်လူလႄးသၢင်ႇလွင်းၸိူဝ်းၼႆႉ ၼၢင်းဢၼ်လူလႄးၸဝ်ႈမိူင်း ၸဝ်ႈၵႅမ်မိူင်းၸိူဝ်းၼၼ်ႉၼၼ်ႉၼႃႇ တေမႃးပဵၼ် ၼၢင်းငၢမ်းၼၢင်းလဝ်းဢေႃႈလႄႈ မႃးၶႄႉၶႅင်ႇၵၼ်။ ဢၼ်ၼၼ်ႉၵေႃႈ ႁဝ်းၵေႃႈတေမီးတင်း ရၢင်းဝၼ်းသူး မူင်းၵုတ်ႇ ဢၢႆႈမွၵ်ႇၶူဝ်ၽဵတ်ႉၼၼ်ႉၼႃႇၼေႃႈ မူင်းၵုတ်ႇၽဵတ်ႉဝႃႈ ယဝ်ႉၵေႃႈ သဵၼ်ႈသၢႆသပၢႆးဝႃႈ ဢၢႆႈထူၺ်ႈဝႃႈ ထူၺ်ႈငိုၼ်းရၢင်းဝၼ်းဝႃႈ ယဝ်ႉၵေႃႈ ငိုၼ်းရၢင်းဝၼ်းၸိူဝ်းၼႆႉ မၼ်းၵေႃႈတေမီးၼၼ်ႉ 27 28၊ 28 ၼၼ်ႉၵေႃႈ တေပဵၼ်ဝၼ်းႁပ်ႉၶႅၵ်ႇ ႁပ်ႉၶႅၵ်ႇပီႈၼွင်ႉမႃးဝၢင်ႇမႃးႁွမ်း လႄႈ ဝၼ်းထီႉ 29 ၼၼ်ႉၵေႃႈ တေပဵၼ်ဝၼ်းဝူတ်ႉ။ ယဝ်ႉၼၼ်ႉလႄႈ မၼ်းၼၼ်ႉၵေႃႈမီး တွၵ်ႉတိူဝ်ႇႁေးတီႇ ပဵၼ်ဢႃႇၸၢၼ်ႇတီႈမႁႃႇဝိထယႃႇလႆးလၼ်ႇတၼ်ႇ မၼ်းၵေႃႈမႃးၵမ်ႉထႅမ်ပၼ်ႁႅင်း ႁႂ်ႈႁဝ်းႁဵတ်းၼႄႁွင်ႈ ႁႂ်ႈႁဝ်းသၢင်ႈႁွင်ႈၼႄပိုၼ်းၶိုၼ်ႈမႃး ၼႃႇ တေမီးတီႈၼႂ်းပွႆးသၢင်ႇလွင်းႁဝ်းၶႃႈ ပွၵ်ႈထီႉ 21 ၵမ်းၼႆႉ ၶႃႈ တီႈၼိူဝ်ဝိႁၢၼ်ဝတ်ႉၵူႇတဝ်ႈၼေႃႈ ၸၼ်ႉသွင် ၼႆႉ ၼၼ်ႉၵေႃႈတေမီး ၶႅပ်းႁၢင်ႈ ဢၼ်သၢင်ႈပဵၼ်ပွႆးသၢင်ႇလွင်းမႃးၼႆႉ ဢၼ်ႁဝ်းမႃးယူႇၼႂ်းမိူင်းထႆး ၶုၼ်ႁေႃၶမ်းထႆး ၵမ်ႉထႅမ်ပၼ်ႁႅင်းႁဝ်းၸိူင်ႉႁိုဝ်လႄႈ ၸိူင်ႉၼႆ ႁဝ်းၶႃႈတေမီးၶႅပ်းႁၢင်ႈမၼ်း ဝႆႉၼႄပၼ် ပုၼ်ႈတႃႇပီႈၼွင်ႉႁဝ်းမႃးဢႅဝ်ႇ ၼႂ်းငၢၼ်းပွႆးသၢင်ႇလွင်း ၼႂ်းပွႆးသၢင်ႇလွင်းၼၼ်ႉ တင်ႈတႄႇဝၼ်းထီႉ 27 28 ၸိူင်ႉၼႆ မၼ်းၵေႃႈမႃးတူၺ်းၵၼ်လႆႈ။ ႁဝ်းၵေႃႈတေမီးႁေႃႁွင်ႈၼႄပိုၼ်းၶွင် ၶႅပ်းႁၢင်ႈၼႆႉဝႆႉတီႈ ၼိူဝ်သႃလႃး ၼိူဝ်ဝိႁၢၼ် ၸၼ်ႉသွင် ၼႆႉပဵၼ် ၼႆႉၶႂ်ႈလႆႈဝႃႈပဵၼ်ႁႅင်းလူင်ၶွင် ၼႆႉပဵၼ်ၵူၼ်းတၢင်ႇၸၢတ်ႈၵႂႃႇ ပဵၼ်ၾရင်ႇ ပဵၼ်ၼႃႈၽိူၵ်ႇ ပဵၼ်ၵူၼ်းဢင်းၵိတ်ႉ ၶႃႈ ပဵၼ်ဢႃႇၸၢၼ်ႇ သွၼ်ယူႇတီႈၸၼ်ႉၸွမ် လၼ်ႇတၼ်ႇ ဢႃႇၸၢၼ်ႇႁေးတီႇၼႆႉ ပဵၼ်ဢႃႇၸၢၼ်ႇသွၼ်ၼႂ်းတီႈလၼ်ႇတၼ်ႇ ယဝ်ႉၵေႃႈ ၼႂ်းၸၼ်ႉၸွမ်လၼ်ႇတၼ်ႇၼႆႉ ပဵၼ်ၽူႈမိူၵ်ႈမိူၵ်ႈ ၵမ်ႉထႅမ်ပၼ်ႁႅင်း ႁႂ်ႈႁဝ်းဢဝ်ႁၢင်ႈၸိူဝ်းၼႆႉ ဢဝ်ပိုၼ်းၸိူဝ်းၼႆႉမႃးၼႄ ႁႂ်ႈပီႈၼွင်ႉႁဝ်းလႆႈႁူႉလႆႈႁၼ်။ ယဝ်ႉၵေႃႈ ၼွၵ်ႈလိူဝ်ၼၼ်ႉၵေႃႈ တေမီးတင်းလုၵ်ႈႁဵၼ်း ယဝ်ႉၵေႃႈ ၽူႈလဵပ်ႈႁဵၼ်း ၵဵဝ်ႇၵပ်းလွင်ႈတႆး ၵဵဝ်ႇၵပ်းလွင်ႈပွႆးသၢင်ႇလွင်းၼႆႉၵေႃႈ တေမႃးဢဝ်ၶၢဝ်ႇ မႃးတွင်ႈထၢမ် မႃးဢဝ်ၶေႃႈမုၼ်းၼၼ်ႉၵေႃႈ တေမႃးဢိၼ်ႇတဝိဝ်းဝႃႈ တေၸိူင်ႉၼၼ် မၼ်းၵေႃႈမီးလၢႆၾၢႆႇၼၼ်ႉၵေႃႈ ပိူဝ်ႈဝႃႈ မၼ်းပွင်ႇဝႃႈ ပွႆးသၢင်ႇလွင်းႁဝ်းၼႆႉ မီးၵႃႈ မီးၶၼ် မီးၶုၼ်းၶႃႈ ဢၼ်ပိူၼ်ႈၶႂ်ႈႁူႉၶႂ်ႈႁၼ်တႄႉတႄႉ။ မၼ်းၸႂ်ႈဝႃႈ ပဵၼ်ဢၼ်ႁဝ်းၶႂ်ႈႁဵတ်းဝႆႉၼေႃႈ၊ ဢၼ်ႁဝ်းၶႂ်ႈႁဵတ်းၼႆႉ မၼ်းၵေႃႈပဵၼ်ၸွမ်း ႁဝ်းပဵၼ်ၸွမ်းၽိင်ႈႁဝ်းဝႆႉ၊ ထိုင်မိူဝ်ႈထိုင်ၶၢဝ်းမႃး မၼ်းၵေႃႈႁဵတ်းၵႂႃႇ ႁဵတ်းၵႂႃႇ။ ၵေႃႈဢၼ်ပိူၼ်ႈဝႃႈၼၼ်ႉ ဢၼ်ထႆးဝႃႈလႆႈ ပရၸမ်ပီၼႆႉ ငၢၼ်းႁူဝ်ပီၼၼ်ႉၼႃႇၼေႃႈ၊ ငၢၼ်းပီၼၼ်ႉ ၶွင်ပီၼၼ်ႉ ပီလႂ်ပီၼၼ်ႉၼႆႉ ႁဝ်းၵေႃႈလႆႈမီး မိူၼ်ၼင်ႇပွႆးသၢင်ႇလွင်းၼႆႉ ယဝ်ႉၵေႃႈ လိူၼ် 5 ၼႆႉ ၼႆၸိူင်ႉၼႆ ႁဝ်းၶႃႈဢွၵ်ႇဝႃႇၼႆႉ ပီမႂ်ႇၼႆႉ ယင်း ၵထိၼ်ၼႆႉ ၸိူင်ႉၼႆ မၼ်းၵေႃႈတေမီးၸွမ်းၽိင်ႈၶွင်ႁဝ်း လိူၼ် 1 လိူၼ် 2 လိူၼ် 3 တေႃႇထိုင်လိူၼ် 12 ၼၼ်ႉ ၽိင်ႈၶွင်ႁဝ်း မၢင်ၽိင်ႈမၢင်ဢၼ်ၵေႃႈ ပဵၼ်ဢၼ်ၵၢၼ်လူႇၵၢၼ်တၢၼ်းဢၼ်လဵဝ်၊ မၢင်ဢၼ်ၵေႃႈ ပဵၼ်ဢၼ်မီးတၢင်းၵၢၼ်မူၼ်ႈၵၢၼ်ၵျေႃႇ မိူၼ်ၼင်ႇလိူၼ်ၸဵင်ၼႆႉ ပီမႂ်ႇတႆးၼၼ်ႉ ဝႃႈလိူၼ်ၵမ်ၼႆႉၵေႃႈပဵၼ် ဢၼ်ၼႆႉပဵၼ်သင်ႇၶၸဝ်ႈၶဝ် ထၢႆႇပၢပ်ႇၶဝ်ႈဝတ်ႉ ၶဝ်ႈပၢင်ဝတ်ႉၼႆႉ ၶဝ်ႈပၢင်ဝတ်ႉၼႆႉ ၶဝ်ႈထိုဝ်သိၼ်ၼၼ်ႉ ပွင်ႇဝႃႈ တႃႇ 10 ဝၼ်းၼၼ်ႉ။ ပေႃးလိူၼ် 3 ၼႆႉၵေႃႈ ပိူၼ်ႈလူႇၶဝ်ႈတၢၼ်း ၶဝ်ႈယႃႇၵူႉၼၼ်ႉ ဝႃႈလိူၼ် 4 ၼႆႉၵေႃႈ ပွႆးလိူၼ် 4 ပွႆးၶိုၼ်ႈထၢတ်ႈ လိူၼ် 5 ၼႆႉၵေႃႈ ပွႆးသွၼ်းၼမ်ႉ ၶႃႈ ပေႃးဝႃႈပွႆးသွၼ်းၼမ်ႉ ၼႂ်းပီၼႆႉၵေႃႈ တီႈဝတ်ႉၵူႇတဝ်ႈၵေႃႈ တေမီးပွႆးသွၼ်းၼမ်ႉလိူၼ် 5 ဝၼ်းထီႉ 13 14 ဝၼ်းထီႉ 13 14 ၵၢင်ဝၼ်းတႄႉၵေႃႈ ပေႃးဝႃႈမီးၶၢဝ်းယၢမ်းတႄႉၵေႃႈ မႃးလဵၼ်ႈမၢၵ်ႇၼိမ်း မႃးလဵၼ်ႈ တၢင်းလဵၼ်ႈပိုင်ႈမၢၵ်ႇၵွၼ်းၵၼ် ၶႅင်ႇၵၼ် ဢီႈသင်ၸိူဝ်းၼႆႉ မၼ်းၵေႃႈတေမီးတၢင်းလဵၼ်ႈၼုမ်ႇသၢဝ် မိူဝ်ႈၵူႈပွၵ်ႈ လၢႆးၵူႈပွၵ်ႈပွၵ်ႈႁဝ်းၼၼ်ႉၼႃႇ။ ၵူၼ်းၵမ်ႈၼမ်လႄႈ ၵႅင်းဝၢႆႇလႄႈၵေႃႈ မၼ်းၵေႃႈတေၵႂႃႇလဵၼ်ႈၼႂ်းၶူးမိူင်းၶဝ် လဵၼ်ႈၼမ်ႉၼႂ်းၶူးမိူင်း ပေႃးႁိူဝ်ႉပေႃးမွႆႈၼႆ တီႈၼႂ်းဝတ်ႉၵူႇတဝ်ႈၵေႃႈ တေမီးပွႆး မီးၸဝ်ႈၶဝ်ႈမုၼ်း ၶဝ်ႈပွႆး ၶဝ်ႈသဵၼ်ႈ ၶဝ်ႈသွႆး ၶဝ်ႈလၢမ် ႁႂ်ႈတၢင်းၵိၼ် ၵူႈၸိူဝ်ႉတၢင်းၵိၼ်တႆးႁဝ်း ဢၼ်မီးၶၢႆယူႇၸိူဝ်းၼၼ်ႉၵေႃႈ တင်ႈတႄႇဝၼ်းထီႉ 13 14 ၼႆႉ ႁဝ်းၶႃႈၵေႃႈ ၼႂ်းၶူးမိူင်းၼႂ်းဝတ်ႉၵူႇတဝ်ႈၵေႃႈ ၸမ်ၸမ်ၵၼ်။ ၵမ်းၼႆႉ ပေႃးၵၢင်ၶိုၼ်းမႃးၼႆ တီႈၵၢင်မႄႈယႃႉလႆႈ တီႈႁၢင်ႈမႄႈယႃႉလႆႈၵေႃႈ တေမီးတင်းဝၼ်းတင်းၶိုၼ်းၼၼ်ႉၼႃႇ။ ၶဝ်ဝႃႈ ပေႃးတီႈၼၼ်ႈၼႆႉ တေပဵၼ်ၵူၼ်းထႆးၼၼ်ႉၼေႃႈ တီႈမႄႈယႃႉၼႆႉ။ ၵူၺ်းၵႃႈ ပေႃးဝႃႈမႃးႁိုဝ်တီႈဝတ်ႉၵူႇတဝ်ႈၼႆႉ တေပဵၼ်ၾိင်ႈတႆးႁဝ်း ၶႃႈ တေမီးတၢင်းၵႃႈတၢင်းဝႅၼ် ႁွင်ႉၵႂၢမ်း ၼူၼ်းတီး ၶႃႈ ဢၼ်ၼၼ်ႉၶဝ်ၵေႃႈ ပေႃးၸိူင်ႉၼၼ်ၼႆၵေႃႈ ၽၢၵ်ႇဝႆႉ။ ပေႃးဝႃႈလိူၼ် 6 ၼႆၵေႃႈ ႁဝ်းၵေႃႈတေမီးပွႆးလၢင်ႉၵျွင်းၼၼ်ႉၼႃႇ ပွႆးၼူၾႆးၼၼ်ႉၼႃႇ။ ပေႃးဢဝ်ၾိင်ႈႁဝ်းဝႃႈၵေႃႈ ပေႃးလိူၼ် 7 ၼႆ ပွႆးၶိုၼ်ႈၸဝ်ႈမိူင်းၼၼ်ႉ၊ ပေႃးလိူၼ် 8 ၵေႃႈၶဝ်ႈဝႃႇ၊ လိူၼ် 8 လိူၼ် 9 လိူၼ် 10 ဢွၵ်ႇဝႃႇ၊ လိူၼ် 11 ၵေႃႈဢွၵ်ႇဝႃႇ။ ဝၼ်းလိူၼ် 11 ဢွၵ်ႇဝႃႇၵေႃႈ လိူၼ် 12 ၵထိၼ် ဝၢႆးလိူၼ် 12 မူၼ်းၼၼ်ႉၼႃႇ ၵၢၼ်လူႇၵထိၼ် ယဝ်ႉၵေႃႈ ပၼ်ႇမႃးလိူၼ်ၸဵင်ၼႆႉ ႁဝ်းၵေႃႈတေမီး ၵူႈလိူၼ်လိူၼ် ငၢၼ်းပၸမ်လိူၼ်ၼၼ်ႉၵွၼ်ႇၼေႃႈ ႁဝ်းဝႃႈပဵၼ်ငၢၼ်းၶွင်ပၸမ်လိူၼ်ၶွင်ႁဝ်းၼႆႉ မၼ်းၵေႃႈမီးၵူႈလိူၼ်လိူၼ် ၵူၺ်းၵႃႈ မၢင်လိူၼ်ၵေႃႈ တေမီးပွႆးၸွမ်း မၢင်လိူၼ်ၵေႃႈတေမီး မိူၼ်ၼင်ႇ ဝၼ်း လိူၼ် 8 ၼႆႉ ၶဝ်ႈဝႃႇၼႆႉ မၼ်းၵေႃႈ ဝၼ်းၶဝ်ႈဝႃႇဝႃႈ ၸိူင်ႉၼႆ ပေႃးထႆးလႄႈ ထိုဝ်ဝႃႈ ဝၼ်းၶဝ်ႈယႃႇ ဝၼ်းၶဝ်ႈဝႃႇၼႆႉ ပဵၼ်ဝၼ်းယႂ်ႇဝၼ်းလူင်ၵၼ်လႄႈ ၶဝ်တေ ရႃႇၸၵၢၼ် ၶႃႈႁၢပ်ႇၵၢၼ်ၶုၼ်ၸိူဝ်းၼႆႉ ၶဝ်တေယုတ်းၵၢၼ်ယုတ်းငၢၼ်း ဝၼ်းၶဝ်ႈဝႃႇ။ ၵူၺ်းၵႃႈ ပေႃးဢွၵ်ႇဝႃႇၼႆ ၶဝ်သမ်ႉယုတ်း။ ၶႃႈ။ ပေႃးဢွၵ်ႇဝႃႇၼႆ တႆးႁဝ်းသမ်ႉထိုဝ်ဝႃႈ ပဵၼ်ဝၼ်းယႂ်ႇဝၼ်းလူင်ၼႆ ဝၼ်းဢွၵ်ႇဝႃႇ။ ဝၼ်းဢွၵ်ႇဝႃႇၵေႃႈ ႁဝ်းတီႈဝတ်ႉၶုၼ်တဝ်ႈၼႆႉ မၼ်းၵေႃႈ ႁဝ်းလႆႈၵႃႈတီႈမီး ယွၼ်ႉပိူဝ်ႈဝႃႈ ၵူၼ်းလၢႆလၢႆၶႃႈ ယူႇၼၼ်ႉၼႃႇၼႆၵေႃႈ ႁဝ်းတေႁဵတ်းၸွမ်းၾိင်ႈၶွင်ႁဝ်း မီးတူၼ်ႈပႅၵ်ႇ ၼေႃႈ တူၼ်ႈပႅၵ်ႇၼႆႉ ၵူႈပွၵ်ႈၼႆႉ မိူင်းႁဝ်းၼႆႉ ပေႃးပိူၼ်ႈတေမႃးလူႇမႃးတၢၼ်းဢွၵ်ႇဝႃႇၼႆ မၼ်းၵေႃႈမီးၼူၵ်ႉမီးတူဝ်း မႃးၵႃႈမႃးဝႅၼ်ၼႆ မၼ်းမီးၾႆးၾူင်းၾႆးၾႃႉယင် ပေႃးမီးၾႆးၾႃႉၼႆၵေႃႈ ၼႂ်းဝၢၼ်ႈၼႆႉ ပွၵ်ႉတႂ်ႈပွၵ်ႉၼိူဝ် ပွၵ်ႉႁွင်ႇပွၵ်ႉၸၢၼ်းၵေႃႈ ပွၵ်ႉတႂ်ႈ ပွၵ်ႉႁွင်ႇ ပွၵ်ႉၸၢၼ်းၼႆၵေႃႈမႃး ပိူၼ်ႈတေႁဵတ်းတူၼ်ႈပႅၵ်ႇမႃး ၼိုင်ႈပွၵ်ႉလႄႈ ၼိုင်ႈတူၼ်ႈၼႃႇၼႆၵေႃႈမႃး တေပေႃးလွပ်ႈၵျွင်းဝႆႉ မႃးလူႇတဵၼ်း တူၼ်ႈပႅၵ်ႇၼႆႉ တဵၼ်းႁဵင်ဝႃႈၸိူင်ႉၼၼ် ႁဵတ်းႁႂ်ႈၼႂ်းဝၢင်းဝတ်ႉဝၢင်းၵျွင်းၵေႃႈ မၼ်းလႅင်းႁိူဝ်ႈလူင်းၵႂႃႇသဵင်ႈၼၼ်ႉၼႃႇ။ မၼ်းမီးၾႆးၾႃႉလႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈၵေႃႈဢဝ်ၼူၵ်ႉတူဝ်းဢႃႇ မႃးၵႃႈမႃးဝႅၼ် ပွႆးဢွၵ်ႇဝႃႇၸိူင်ႉၼၼ် မၼ်းတေပဵၼ်ၾိင်ႈႁဝ်းမႃးၼၼ်ႉၼႃႇ။ ၵွပ်ႈပိူဝ်ႈၼႆ ၼႂ်းၵဵင်းမႆႇၼၼ်ႉၵေႃႈ တေမီး ၼႂ်းတူဝ်မိူင်းဝႃႈ ၼႂ်းဝဵင်းၼၼ်ႉၵေႃႈ တေမီးတီႈဝတ်ႉၵူႇတဝ်ႈတီႈလဵဝ် ဢၼ်ႁဵတ်းတူၼ်ႈပႅၵ်ႇၼႃႇ။ ၶႃႈ။ ၼွၵ်ႈၸၢၵ်ႇၼၼ်ႉ ၸွမ်းမိူင်းၾၢင် မႄႈဢၢႆး ၸႆးပရႃႇၵၢၼ်ႇၶဝ်ၸိူဝ်းၼၼ်ႉၵေႃႈ မၼ်းၵေႃႈတေမီးယူႇ ဢၼ်တီႈပီႈၼွင်ႉတႆးႁဝ်းယူႇ။ ၵေႃႈၼႂ်းဝဵင်းၼႆႉ မၼ်းဝတ်ႉၵေႃႈ မၢင်တီႈမၼ်းၵႅပ်ႈမၼ်းၼႃႇ တီႈဝတ်ႉၵူႇတဝ်ႈၼႆႉ မၼ်းၵေႃႈၵႂၢင်ႈၼႆ ၼၼ်ႉၵေႃႈတေမီးပဵၼ်ယူႇၵူႈပီ။ ၵွပ်ႈပိူဝ်ႈၼၼ် ၼႂ်းဝၼ်း လႄႈ ပွႆးသင်ႇလွင်း ပီၼႆႉၵေႃႈ မိူၼ်ဝႃႈၼၼ်ႉၼႃႇ ႁဝ်းၶႃႈတေမီးတင်းႁွင်ႈၼႄပိုၼ်း ဢၼ်တွၵ်ႇတိူဝ်ႇႁေတီႇ ၵမ်ႉထႅမ် သၼပ်ႉသၼုၼ် ၼေႃႈ ၶႃႈ ပၼ် ႁႄႈလႄႈ ယဝ်ႉၵေႃႈ တေမီးတင်းၵၢၼ်လိူၵ်ႈၶႄႉၶႅင်ႇ ၼၢင်းသၢဝ်ပွႆး ၼၢင်းသၢဝ်သင်ႇလွင်း ၼၢင်းသၢဝ်သင်ႇလွင်း ၼၢင်းသၢဝ်ဢၼ်ၽူႈၸွႆႈသင်ႇလွင်းၼၼ်ႉၼႃႇ။ ယဝ်ႉၵေႃႈ ပေႃးဝၢႆးၼၼ်ႉထႅင်ႈ 15 ဝၼ်း ထႅင်ႈဝူင်ႈၵေႃႈ ႁဝ်းဝၼ်းထီႉ 13 14 ၼႆႉၵေႃႈ တေမီးပွႆးသွၼ်းၼမ်ႉ လိူၼ် 5 တီႈဝတ်ႉၵူႇတဝ်ႈၼၼ်ႉၵေႃႈ တၢင်ႇတေမီးၵွင် သၢႆးၵေႃႈမီးၵၼ် ႁဝ်းၶႃႈၵေႃႈ တေမီးၸွမ်းၾိင်ႈၶွင်ႁဝ်း လိူၼ် 5 ၼႆႉၵေႃႈ မီးၸေႇတီႇၵွင်သၢႆး မီးၵၢၼ်လူႇတၢၼ်း ၵၼ်ႇတေႃး ၶႃႇရဝႃႉ ၵူၼ်းထဝ်ႈ လေႃႇသွၼ်းၼမ်ႉ ၽြႃး ၸိူဝ်းၼႆႉ တီႈၼႂ်းဝတ်ႉၵူႇတဝ်ႈႁဝ်း တေမီးမူတ်းၼၼ်ႉၼႃႇ။ မၢင်ပွၵ်ႈၼႃႇ ႁဝ်းပီႈၼွင်ႉတႆးႁဝ်း မႃးယူႇၼႂ်းမိူင်းထႆးၼႆႉ မၼ်းမီးတီႈႁဵတ်းတီႈသၢင်ႈ ၶႃႈ ၵေႃႈမၼ်းယူႇၼႂ်းႁွင်ႈဝႆႉ ပေႃးတီႈၵိၼ်ၵေႃႈတီႈၼၼ်ႈ ၼႂ်းႁွင်ႈၼၼ်ႉ တီႈၼွၼ်းၵေႃႈတီႈၼၼ်ႈၼႃႇ ၼၼ်ႉၼႃႇ။ ပေႃးၵႃႈၼႆ ပေႃးဝႃႈ တႃႇတေၵႂႃႇတီႈၸေႇတီႇၵွင်သၢႆးၼႆႉ ၼႂ်းပွတ်းၼိူဝ်ၼႆႉၵေႃႈ တေမီးလၢႆတီႈၼၼ်ႉၼႃႇၼေႃႈ။ ပီႈၼွင်ႉၵူၼ်းမိူင်းၵေႃႈ ထိုဝ်ယမ်မိူၼ်ၸိူင်ႉႁဝ်း ၵေႃႈပဵၼ်တွၼ်ႈတႃႇတႆးႁဝ်းတႄႉ ႁဝ်းၵေႃႈၼႂ်မိူၼ်ၸိူင်ႉတီႈဝတ်ႉၵူႇတဝ်ႈၼႆႉ ႁဝ်းၵေႃႈတေမီးၸေႇတီႇၵွင်သၢႆး မႃးလူႇပၵ်းၸေႃႈပၵ်းတုင်း ယဝ်ႉၵေႃႈ မႃးလဵၼ်ႈၼမ်ႉၵၼ်ၵေႃႈလႆႈၼေႃႈ။ ယဝ်ႉၵေႃႈ တေမီးၸဝ်ႈတၢင်းၶၢႆ ၶူဝ်းတၢင်းၵိၼ်တၢင်းယႅမ်ႉ ၶူဝ်းၼုင်ႈတၢင်းဝႆ ၵူႈသမ်ႇၸၢင်ႈပိူင် မိူၼ်ၸိူင်ႉပွႆးပီမႂ်ႇ မိူၼ်ၸိူင်ႉပွႆးဢွၵ်ႇဝႃႇ။ ဢေႃႈၶႃႈ ၵေႃႈတေမီးတင်းၵၢင်ဝၼ်းၵၢင်ၶိုၼ်းၶႃႈ။ လႆႈမီးတင်းၵၢင်ဝၼ်းၵၢင်ၶိုၼ်း။ ဢေႃႈၶႃႈ။ ၵၢင် ၶွင်ၵႂၢမ်းၵႃႈၸိူဝ်းၼႆႉၵေႃႈ တေပဵၼ်ၵၢင်ၶိုၼ်းဝႃႈ ႁဝ်းဝႃႈ။ ဢေႃႈၶႃႈ။ ဢၼ်ၵၢင် ပေႃးၵၢင်ဝၼ်းၵေႃႈ တေမီး မႃး ၵူၼ်းၼုမ်ႇၼႃႇ မႃးတေႃႇမၢၵ်ႇၶင်မၢၵ်ႇၼိမ်းၵၼ်ၼၼ်ႉၼႃႇ ၸွမ်းၾိင်ႈၶွင်ႁဝ်းၼၼ်ႉ တၢင်းလဵၼ်ႈတႆး မိူဝ်ႈၵူႈပွၵ်ႈပွၵ်ႈၼၼ်ႉ။ ဢေႃႈၶႃႈ ဢၼ်ၼႆႉ မၢင်ၸိူဝ်းၵေႃႈ တေဢမ်ႇယၢမ်ႈႁၼ်ၵေႃႈမီးၶႃႈၼေႃႈ။ ဢမ်ႇၼၼ် မၢင်ၸိူဝ်း ယၢမ်ႈႁဵတ်းယၢမ်ႈလဵၼ်ႈမႃးၼႆၵေႃႈ မၼ်းတေၶိုၼ်းပဵၼ်တီႈဢၼ်ႁဝ်းၶႃႈလႆႈၵႂႃႇ ထူပ်းၶိုၼ်းလဵၼ်ႈၶိုၼ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၼႂ်းဝဵင်းၸိူဝ်းၼႆႉၵေႃႈ တေမီးယႂ်ႇလူင်လၢႆတီႈၼႆသေတႃႉ လွင်ႈၶုၺ်ႉႁၼ် ၾီးလိင်းမၼ်းတႄႉၵေႃႈ တေဢမ်ႇမိူၼ်ၵၼ်ၼၼ်ႉၶႃႈၼေႃႈ။ ၸႂ်ႈ။ ၵေႃႈမၼ်းသွၼ်းၼမ်ႉၼႆႉၵေႃႈ မီးလၢႆဝၼ်းယူႇၼႆ ယႅၵ်ႈၵေႃႈလႆႈ ၼိုင်ႈဝၼ်းၼိုင်ႈတီႈၵေႃႈလႆႈၶႃႈၼေႃႈ။ တေလႆႈ မၼ်းၵမ်ႈၼမ်တႄႉ ပေႃးဝႃႈ ၵူၼ်းၵဵင်းမႆႇႁႃႉ ၼၼ်ႉၵေႃႈ ပီႈၼွင်ႉတၢင်ႇတီႈသီႇလႅၼ်ၼႆႉ မႃးၵဵင်းမႆႇၼႆႉ ၼိုင်ႈၼႆႉ ဢၼ်တေမႃးလဵၼ်ႈၼမ်ႉၼႆႉ မၼ်းၵေႃႈဢမ်ႇလွတ်ႈလႆႈၼႂ်းၶူးမိူင်းဢႃႉၼေႃႈ။ မၼ်းပဵၼ်ဢၼ်တီႈဢၼ်မိူင်းဢၼ် ၶူးမိူင်းၼႆႉ ပဵၼ်ဢၼ်တီႈလဵၼ်ႈၼမ်ႉၵၼ် ၸိုဝ်ႈသဵင်ယႂ်ႇၼႂ်းၵဵင်းမႆႇ။ မိူၼ်ၸိူင်ႉၵုင်းထဵပ်ႈၵေႃႈ ပဵၼ်တီႈ ထၼူၼ်ၶဝ်ႈသၢၼ်ၼၼ်ႉၼႃႇ မၼ်းပဵၼ်တီႈဢၼ်ၵူၼ်းၾရင်ႇ ၵူၼ်းၵႂႃႇႁိူဝ်ႇၵၼ် လဵၼ်ႈၵၼ်တီႈထၼူၼ်ၶဝ်ႈသၢၼ်ၼၼ်ႉ မၼ်းတေပဵၼ်တီႈ တေလႆႈဝႃႈ ႁိုဝ် ပဵၼ်သူၼ်းလဵၼ်ႈၼမ်ႉ။ ၼၼ်ႉၵေႃႈ မိူၼ်ၵၼ် ၼႂ်းၶူးမိူင်းၼၼ်ႉၵေႃႈ ပေႃးၵႃးၶဝ်ႈလႆႈ ပေႃးၶႂ်ႈၶဝ်ႈယၢပ်ႇ ပေႃးဝႃႈ တဵင်ႇၵႂႃႇၼႆ မၼ်းၶဝ်ႈယၢပ်ႇဢႃႈ။ ပေႃးဝႃႈ ၵမ်ႈၼမ်ၼႆႉ ၵူၼ်းၼႆႉ မၼ်းတေပႆၵဝ်ႁူတ်း မိူဝ်းႁူတ်းၵဝ်ၵႂႃႇ ပၼ်ႇႁွပ်ႈၸိူင်ႉၼၼ် မၼ်းၵေႃႈ လွပ်ႈႁွပ်ႈၶူးမိူင်းၼၼ်ႉ။ ယဝ်ႉၵေႃႈ ပေႃးဝႃႈ ယဝ်ႉၼႆၵေႃႈ မၼ်းၵေႃႈမႃးတီႈဝတ်ႉၵုတ်ႇတႃႇၵွင်ၵေႃႈ ၸမ်ၸမ်ဝႆႉၼၼ်ႉ။ ဢေႃႈၶႃႈ။ မၼ်းၵေႃႈမႃးဝတ်ႉၵုတ်ႇတႃႇၵွင် ၸမ်ၸမ်ဝႆႉ ၵေႃႈတၢင်းၵိၼ်တၢင်းယႅမ်ႉၵေႃႈ တွင်ႉမႆႈသႆႈလိူတ်ႈ ၵေႃႈမႃး ၶဝ်ႈမႃးၼႂ်းဝတ်ႉၵုတ်ႇတႃႇ မီးတၢင်းၵိၼ်တၢင်းယႅမ်ႉ မီးမႄႈၵႃႉၶၢႆၶူဝ်း ယဝ်ႉမီးၵၢၼ်လဵၼ်ႈ ၶွင်ၾိင်ႈၵဝ်ႇၾိင်ႈဝၢၼ်ၶွင်ႁဝ်းၸိူဝ်းၼၼ်ႉ ပေႃးၵၢင်ၶိုၼ်းမႃးၵေႃႈ တေမီးၼမ်ယူႇ ဢၼ်ၵၢၼ်လဵၼ်ႈၵေႃႈ ၶဝ်ၵေႃႈတေမီးၶွၼ်ႇသိူတ်ႉ တေမီးႁွင်ႉၵႂၢမ်း တေမီး ဢၢႆႈ ဢီႈသင် တၢင်းၵႃႈတၢင်းဝႅၼ် ၾိင်ႈငႄႈၶွင်ႁဝ်းၼၼ်ႉ ဢၼ်ၼႆႉတၢင်း ႁူဝ်ပဝ်ႈ ၾိင်ႈငႄႈၶွင် ၸႄႈတွၼ်ႈၵဵင်းမႆႇ ၵေႃႈၵမ်ႉထႅမ်ပၼ်ႁႅင်းမႃး ႁဵတ်းႁႂ်ႈပီႈၼွင်ႉတႆးၶဝ် ဢၼ်ၼႆႉပဵၼ်ၾိင်ႈငႄႈၶွင်ႁဝ်း။ ဢေႃႈၶႃႈ။ မၼ်းပႅၵ်ႇပိူင်ႈ မၼ်းပႅၵ်ႇႁူပႅၵ်ႇတႃတင်းပိူၼ်ႈ ၼႆၼၼ်ႉဝႃႈ။ ဢေႃႈၶႃႈ ဢၼ်ၼႆႉ ပွႆးသွၼ်းၼမ်ႉၼႆႉ မိူဝ်ႈၵူႈပီပူၼ်ႉမႃးၼႆႉ ၸွင်ႇယၢမ်ႈႁဵတ်းၶႃႈၼေႃႈ။ ပႆႇႁဵတ်း။ ဢေႃႈ တိုၵ်ႉတေတႄႇပီၼႆႉၶႃႈၼေႃႈ။ တႄႇပီၼႆႉ။ ဢေႃႈၶႃႈ။ ဢေႃႈၶႃႈ။ ၵေႃႈပေႃးဝႃႈ မိူဝ်ႈၵူႈပွၵ်ႈတႄႉ ၶွင်ငဝ်းလၢႆးမၼ်းၵေႃႈ ပဵၼ်ဢၼ်ၵႂႃႇၼေႃႈ။ ၵွပ်ႈပိူဝ်ႈၵူႈပွၵ်ႈၼႆႉ မၼ်းၵေႃႈ ၵူၼ်းၼႂ်းၵုမ်ႇလႄႇၵုမ်ႇဢႅဝ်ႇၵၼ်ဝႃႈ ပီၼႆႉၼမ်ႉမၼ်းၵေႃႈၵႃႈႁေ ၵမ်းၼႆႉ ပေႃးဝႃႈႁဝ်းၵႂႃႇၸွမ်းဢီႈသင် ဢမ်ႇၸႂ်ႈတီႈၶွင်ႁဝ်း ၵႂႃႇတီႈပိူၼ်ႈဢႅဝ်ႇပိူၼ်ႈလႄႇ ၼမ်ႉတူၵ်းၼႄႇ ပဵၼ်ၶိူၼ်ႇၼႄႇ ဢီႈသင်ၸိူဝ်းၼႆႉ ၵႂႃႇႁႃၵိၼ်ၵေႃႈ မၼ်းၵေႃႈၵႃႈၼၼ်ႉၼႃႇ။ တၢင်းၵိၼ်ၵေႃႈမိူၼ်ၵၼ် မိူၼ်ၵၼ်ၵူၺ်း။ ၵုင်ႈၽဝ်ၼႆႉၵေႃႈမိူၼ်ၵၼ် ၵုင်ႈၽဝ် ပႃၽဝ်ၼႆႉၵေႃႈမိူၼ်ၵၼ် ၵႃႈၵႃႈၵေႃႈတေၵႃႈၼၼ်ႉၼႃႇ။ ၶႃႈ။ ဢၼ်မၼ်းပိူင်ႈၼႆႉ မၼ်းပိူင်ႈတီႈၵိၼ်မၼ်းၵူၺ်း။ ၼင်ႇၼႆ တူၺ်းလႄႈ ၼမ်ႉလႆသေႃးသေႃး ၵိၼ်ၵူၺ်း။ ၵေႃႈၵႃႈမၼ်းတေၵႃႈသေ ၼႂ်းဝဵင်း မၢင်တီႈၼႆႉ သမ်ႉပဵၼ်တီႈဢၼ်ၵႂႃႇယၢပ်ႇ။ ဢေႃႈၶႃႈ။ တီႈၵႂႃႇႁႃတီႈၸွတ်ႇလူတ်ႉ ၸွတ်ႇလႃး ၸိူဝ်းၼႆႉ မၼ်းယၢပ်ႇ ၸိူဝ်းၼၼ်ႉၵေႃႈ ႁင်းမၼ်းၼၼ်ႉၼႃႇ။ ၵူၺ်းၵႃႈ ပေႃးဝႃႈ ပွႆးဢၼ်တေၵႂႃႇၵိၼ်ၼႆႉတႄႉ ပေႃးမႃးသွၼ်ႇတႄႉ ပေႃးပဵၼ်ၵူၼ်းလႄႇဝႃႈ ပေႃးပဵၼ်ၵူၼ်းလႄႇ ၶဝ်ၶႂ်ႈၵႂႃႇလႄႇတီႈၵူၼ်းၼမ်ၼမ် ပေႃးတေၵႂႃႇၵိၼ်ၼၼ်ႉၼႃႇ ဢမ်ႇၸႂ်ႈသူင်ၵၢၼ်း ဢမ်ႇၸႂ်ႈပွႆး ဢမ်ႇၸႂ်ႈလိူၼ်ႁႃႈၵေႃႈ ၵႂႃႇၵိၼ်လႆႈၼၼ်ႉၼႃႇ။ ပေႃးၶႂ်ႈၵႂႃႇၼင်ႈၵိၼ်ၸိူဝ်းၼၼ်ႉတႄႉ သမ်ႉလူဝ်ႇၵႂႃႇသိုဝ်ႉၵိၼ်ပိူၼ်ႈၼႃႇ။ ဢဝ်ၶွင်ႁဝ်း ဢဝ်တဝ်ႈ ဢဝ်ပူ ဢဝ်ပႃႁဝ်း ၵႂႃႇသိုဝ်ႉၵႂႃႇလႄႈ ၵႂႃႇယၢင်ႈႁႂ်ႈၵိၼ် ပေႃးဝၼ်းၵိုတ်းဝၼ်းလိုဝ်ႈၼႆၵေႃႈ ၵႂႃႇၼင်ႈႁႂ်ႈၵိၼ်တင်းဝၼ်းၼႃႇ။ ဢၼ်ၼၼ်ႉယင်းလီၵႂႃႇသေ ဢၼ်ၼၼ်ႉၼၼ်ႉၼႃႇ။ ပေႃးၵႂႃႇၶၢဝ်းပိူၼ်ႈလဵၼ်ႈၼမ်ႉယၢင်ႇၼၼ်ႉ တီႈၵေႃႈၵႃႈၵၼ် ၶဝ်ၵေႃႈ ၵူၼ်းၵႂႃႇၶၢႆယင်းၵေႃႈ လႆႈၶၢတ်ႈတီႈၵၼ်ၵႃႈ။ ၵူၼ်းတေၵႂႃႇလဵၼ်ႈၼမ်ႉၼႆႉၵေႃႈ လွင်ႈပေႉဝႃႈၼႆၵေႃႈ လွင်ႈပေႉၵေႃႈ ၼမ်ႉပဵင်းၼႃႈၶႅင်ႈဝႆႉလႃႈ။ မၼ်းၶီႇပေႉ ၵျွၵ်ႉၶိုၼ်ႈၵျွၵ်ႉလူင်းဢႃႈ ၸိူင်ႉၼၼ်မႃး ပေႉၵေႃႈၵႂၢင်လႄႈ ဝၢႆႇႁူဝ်ဝၢႆႇႁၢင်ၵေႃႈ မၼ်းၵေႃႈဢမ်ႇၸၢင်ႈၵႂၢင်လႄႈၼၼ်ႉၼႃႇ။ ၼၼ်ႉ ၶႃႈ ပေႃးဝႃႈ မိူဝ်ႈႁဝ်းလႆႈဝႃႈ ၶီႇပေႉၼႆႉ မႆႉၽၢႆႇပေႉ မႆႉသၢဝ်လူင်ၼၼ်ႉၼႃႇ ပေႃးဢမ်ႇၸႂ်ႈ မၼ်းထိုင်ပိုၼ်ႉၼူၼ်ႉ။ ဢၼ်ၼႆႉ ယင်း ပေႃးလူင်းဢဝ် တႄႉတႄႉ ပဵင်းႁူဝ်ၶဝ်ႇဢႃႈ ၼမ်ႉ လွင်ႈပေႉဝႃႈၸိူင်ႉၼၼ်ၵေႃႈ ၼမ်ႉတူၵ်းဢႃႈ ၼႆၵေႃႈ တူၵ်းသေႃးသေႃး မႃးသၢမ်ဝႃး သွင်ဝႃးၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းလီ မႃးၽၢၵ်ႇဝႆႉထိုင် ဝႃႈထိုင်ပီႈၼွင်ႉ တႆးၵူႈၵေႃႉၶႃႈၼေႃႈ။ ၸိူဝ်းတီႈဝူၼ်ႉဝႃႈ ပႆႇမီးၽႅၼ်ၵၢၼ်ႁၢင်ႈတႄႇၵႂႃႇလႄႈ ဢမ်ႇႁူႉၸိူဝ်းၼႆႉၶႃႈၼေႃႈ ၵေႃႈမႃးလႄႇတူၺ်းတၢင်းဝတ်ႉၵူႇတဝ်ႈၼႆႉၵေႃႈလႆႈၼႃႇၶႃႈ။ ပီၼႆႉၵေႃႈ တိုၵ်ႉတေႁဵတ်းပွႆးသွၼ်းၼမ်ႉၵေႃႈ ပဵၼ်ၵမ်းတၢင်းသုတ်းၶႃႈၼေႃႈ။ ၵေႃႈႁဝ်းၶႃႈတေလႆႈလႄႇတူၺ်းသွင်ဢၼ်ၼၼ်ႉၶႃႈၼေႃႈ ၼႂ်းဝဵင်းယႂ်ႇယႂ်ႇ ၵူၼ်းၵိုၼ်းၵိုၼ်းႁေ ယဝ်ႉၵေႃႈ ဢၼ်တီႈပဵၼ်ၾိင်ႈႁဝ်း ယဝ်ႉၼၼ်ႉၶႃႈၼေႃႈ။ ၼၵ်ႉလွင်ႉႁဝ်းတေမႃးၵမ်းၼႆႉ တေမႃးလုၵ်ႉတီႈၵုင်းထဵပ်ႈမႃး ၼၼ်ႉလႄႈ ပႆလၢတ်ႈ ဢူဝ်ႇၶေႇ ၶႂ်ႈႁၼ်ၵေႃႈ တေမႃးတူၺ်းဢႃႈ။ ၶႃႈ ပဵၼ်ၽႂ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႅမ်ႉတႄႉၶႃႈၼႃႇ ၵေႃႈဢွၼ်ၵၼ်ၵႂႃႇလႄႇတူၺ်းၼႃႇၶႃႈၼေႃႈ ၵူႈၵေႃႉၵူႈၵူၼ်းၶႃႈ ၸိူဝ်းယူႇၼႂ်းၵဵင်းမႆႇလႄႈသင် မၢင်တီႈၵေႃႈ တေလုၵ်ႉတီႈၵႆမႃးလႄႇၼၼ်ႉၶႃႈၼႃႇၼေႃႈ။ တၢင်းၼႂ်းၵုင်းထဵပ်ႈ တၢင်းၼႂ်းၵဵင်းမႆႇၶႃႈၼေႃႈ ပီႈၼွင်ႉၵၼ် ၶႃႈ ၵမ်ႈၼမ်လႄႈ ပိူၼ်ႈ ဢၼ်ပိူၼ်ႈ ပီႈၼွင်ႉတႆးႁဝ်း ဢၼ်ၵႂႃႇႁဵတ်းၵၢၼ်ယူႇၼႂ်းၵုင်းထဵပ်ႈလႄႈ မီးႁေႃမီးႁိူၼ်းဝႆႉ ၸွမ်းၵဵင်းမႆႇဝႃႈ မိူင်းၾၢင်ဝႃႈ မႄႈဢၢႆးဝႃႈ ယၢင်ႇၸိူဝ်းၼၼ်ႉၵေႃႈမီးၼၼ်ႉၼႃႇ။ ပွၵ်ႈမႃးႁိူၼ်းၼႆႉ ၽၢၼ်ႇၵႂႃႇၽၢၼ်ႇမႃး မႃးၵေႃႈမႃးဝႄႉလႄႈ မႃးဝႄႉတူၺ်း မႃးဝႄႉပၼ်ႁႅင်းႁဝ်းၶႃႈ။ ႁဝ်းမီးၵႃႈ ႁဝ်း ပီသူင်ၵၢၼ်းၼႆႉ မီးငိုၼ်းသိုဝ်ႉၶဝ်ႈပွႆး ၼႃႇ ႁဝ်းၵေႃႈ ႁဝ်းၶႃႈတေႁဵတ်းတူၺ်းဝႃႈ ပီၼႆႉပဵၼ်ၸိူင်ႉႁိုဝ်ၸိူင်ႉႁိုဝ်ၼႆၵေႃႈ ပေႃးပီႈၼွင်ႉတႆးႁဝ်းမႃး ၶဝ်ႈမႃးပၼ်ႁႅင်းၼမ်ၼမ်ၼႆ မၼ်းၵေႃႈတေပဵၼ်ဢဵၼ်ႁႅင်းႁဝ်း တႃႇႁဵတ်းၵႂႃႇမိူဝ်းၼႃႈၼၼ်ႉ ႁဝ်းတေလႆႈႁႅင်းလႆႈၸႂ် တႃႇႁဵတ်းၵႂႃႇမိူဝ်းၼႃႈထႅင်ႈၼၼ်ႉၼႃႇ။ ၵူၺ်းပေႃးဝႃႈ မိူၼ်ၼင်ႇပီမႂ်ႇၼႆႉ ႁဝ်းလႆႈၸႂ်ႉ ၵႃႈၸႂ်ႉၸၢႆႇမၼ်းၼမ်လႃႇ။ ၶႃႈ။ တႄႇပေႃးမႃးၵဵပ်း ပေႃးမႃးၸွႆႈၵၼ်ၵဵပ်းၵေႃႈ မၼ်းၵေႃႈထိုဝ်ဝႃႈပဵၼ်ငိုၼ်းၸွႆႈၵၼ်ၼၼ်ႉလႄႈ ပဵၼ်မႃးပၢင်ပွႆးဢၼ်လဵဝ်ၸွမ်းၵၼ်ၼၼ်ႉၼႃႇ။ မိူၼ်ၼင်ႇဢၼ် ပွႆးသွၼ်းၼမ်ႉၼႆႉ လိူၼ် 5 ၼႆႉ မၼ်းၵေႃႈပဵၼ်ၵၢၼ်လူႇတၢၼ်းၼေႃႈ။ ၶဝ် သင်ၶၢၼ် ဝၼ်းသင်ၶၢၼ်လူင်းၼႆႉလႄႈ ႁဝ်းၶႃႈၵေႃႈ ႁႂ်ႈပိူၼ်ႈလႆႈမႃးႁူမ်ႈ မႃးလူႇမႃးတၢၼ်းၸွမ်းၼႆႉ ႁဝ်းၵေႃႈဢမ်ႇလႆႈၵဵပ်းၵႃႈၽၢၼ်ႇၽၵ်းတူဢီႈသင် မိူၼ်ၸိူင်ႉပွႆးပီမႂ်ႇၵႂႃႇ ပေႃးပွႆးပီမႂ်ႇၼႆႉ မၼ်းၵႃႈၸႂ်ႉၸၢႆႇမၼ်းသုင်ၼႆ ဢဝ်ဢၼ်ၼၼ်ႉမၼ်း ၵူၼ်းၵေႃႈၶိုၼ်းၼႆႉ ပေႃးဝႃႈႁဝ်းဢမ်ႇႁဵတ်းၼၼ် ႁဝ်းၵေႃႈဢမ်ႇၸၢင်ႈဢဝ် ၵႃႈၸႂ်ႉၸၢႆႇသုင် ဢမ်ႇၸၢင်ႈဢဝ်ငိုၼ်းၵႃႈလႂ်မႃးၸၢႆႇၵႃႈၼမ်ႉၵႃႈၾႆး ၵႃႈတီႈၵႃႈသင်ပိူၼ်ႈၼၼ်ႉ။ ဢေႃႈၶႃႈ ၵေႃႈလိူၼ်ႁႃႈတႄႉၵေႃႈ ၶဝ်ႈၾရီးၾရီးၼႆၶႃႈၼေႃႈ။ လိူၼ်ႁႃႈဢွၵ်ႇဝႃႈၸိူင်ႉၼၼ်မိူၼ်ၵၼ်။ ဢေႃႈၶႃႈ ပွႆးၼႆႉၶႃႈလူး သင်လွင်းၶႃႈလူး။ ပွႆးသင်လွင်းၼႆႉၵေႃႈ ပိူၼ်ႈၶဝ်ႈဢွၵ်ႇဢဝ်တင်းဝၼ်းၼေႃႈ။ ဢေႃႈၶႃႈ လူတ်ႉၵေႃႈ ႁဝ်းၶႃႈတေမီးတီႈၸွတ်ႇၼႂ်းသၼၢမ်ၵီႇလႃး ထဵတ်ႉသပၢၼ်းၼၼ်ႉၼႃႇၼေႃႈ။ မၼ်းၵေႃႈမိူၼ်ၵူႈပီ ၵွပ်ႈပိူဝ်ႈဝႃႈ တီႈဝတ်ႉၵုတ်ႇတဝ်ႈႁဝ်းၶႃႈၼၼ်ႉ မၼ်းလီဢၼ်ၼိုင်ႈ မၼ်းလီတီႈဝႃႈ မီးတီႈၸွတ်ႇလူတ်ႉၸွတ်ႇလႃး တီႈၼႂ်းသၼၢမ်ၵီႇလႃး ထဵတ်ႉသပၢၼ်း မၼ်းၵေႃႈတိတ်းၽၵ်းတူတၢင်းလင်ဢႃႈ။ ပေႃးမိူၼ်ၼင်ႇဝၢၼ်ႈပႃႇပဝ်ႈၼႆႉ မၼ်းသမ်ႉဢမ်ႇမီးတီႈၸွတ်ႇလူတ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ တီႈၵေႃႈၵႅပ်ႈၵႂႃႇႁဝ်းဢႃႈ။ ၵွပ်ႈပိူဝ်ႈၼၼ် တီႈဝတ်ႉၵုတ်ႇတဝ်ႈၼႆႉ မၼ်းသၢင်ႇထုၵ်ႇလၢႆယၢင်ႇၵေႃႈ ၼႂ်းဝၢင်းဝတ်ႉၵေႃႈ မၼ်းၵေႃႈၵႂၢင်ႈလီဢိတ်းၼိုင်ႈ။ ယဝ်ႉၵေႃႈ တီႈၸွတ်ႇလူတ်ႉၸွတ်ႇလႃးၼႆႉ ပေႃးဝႃႈလူတ်ႉယႂ်ႇၼႆၵေႃႈ ဢမ်ႇလူဝ်ႇသဵင်ႈငိုၼ်းၶႃႈ။ ၶႃႈ ၸွတ်ႇၾရီး။ ပေႃးဝႃႈၶဝ်ႈမႃးလႄႈ ပေႃးဝႃႈမီးၵူၼ်းမႃးၵဵပ်းၵႃႈမၼ်းၼႆ ၸဝ်ႈလူတ်ႉၼၼ်ႉ ပႃးၶိုၼ်းၶဝ်ႈမႃးၼႂ်းဝတ်ႉၵုတ်ႇတဝ်ႈ မႃးႁႃၵမ်ႇမၵၢၼ်ႁဝ်းၶႃႈ ႁဝ်းၶႃႈတေၸီႉၸႅင်ႈပၼ်မၼ်းၵမ်းလဵဝ်။ ၵေႃႈဢၼ်ၼၼ်ႉ ၸိူဝ်းၼၼ်ႉ မၼ်းၵေႃႈပိူဝ်ႈဝႃႈ ႁဝ်းၶႃႈယွၼ်းဢၼုၺၢတ်ႈတီႈထဵတ်ႉသပၢၼ်း ၸဝ်ႈၶွင်ထဵတ်ႉသပၢၼ်းဝႆႉယဝ်ႉလႄႈ ၽႂ်တေမႃးၵဵပ်းငိုၼ်းဢမ်ႇလႆႈ။ ၶႃႈ။ ပေႃးၶဝ်တေၵဵပ်းငိုၼ်း ယႃႇပေၸၢႆႇ။ မၢင်ၵေႃႉ မၼ်းမႃးလႅၼ်ဝႆႉ၊ မၢင်ၵေႃႉဝႃႈ မၼ်းပဵၼ်ၸဝ်ႈၼႃႈတီႈ မႃးဝူၵ်ႇသၢႆႉဝူၵ်ႇၶႂႃ ထွႆလႄႈ ၵႂႃႇလႄႈ ၵူတ်း ငွၵ်းဢိတ်း ငွၵ်းသၢႆႉ ငွၵ်းၶႂႃၼႆ ၸိူင်ႉၼၼ်။ မၼ်းႁဵတ်းၵႅင်ႈမႃးႁဵတ်းလႄႈ ပေႃးယဝ်ႉ ပေႃးပိူၼ်ႈၸဝ်ႈၶွင်လူင်းမႃးၵေႃႈ 50 ဝၢတ်ႇၼႆ မၼ်းၵေႃႈၵဵပ်းၵႂႃႇၸိူင်ႉၼၼ်။ ၵႃႈမႃးၵေႃႈႁၢႆဢႃႈ မွင်းလႆႈသွင်သၢမ်ၵၼ် မၼ်းၵေႃႈၵႂႃႇဢႃႈ။ မၼ်းၸႂ်ႈၸဝ်ႈ ယွၼ်ႉပိူဝ်ႈမၼ်းၸႂ်ႈၸဝ်ႈၼႃႈတီႈၼၼ်ႉၼႃႇ။ ပေႃးဝႃႈၸဝ်ႈၼႃႈတီႈၼႆႉ ၶဝ်ဢမ်ႇမႃးႁဵတ်း။ ၵွပ်ႈပိူဝ်ႈၼႆ ႁဝ်းၶႃႈတေၸႅင်ႈဝႆႉတီႈၼႆႈ မွၵ်ႇဝႆႉတီႈၼႆႈဝႃႈ ၽႂ်မႃးၵဵပ်းၵေႃႈ ယႃႇပေၸၢႆႇ ယႃႇပေပၼ်။ လူတ်ႉၶိူင်ႈၵေႃႈမိူၼ်ၵၼ် လူတ်ႉယႂ်ႇၵေႃႈမိူၼ်ၵၼ်။ လူတ်ႉၶိူင်ႈတႄႉၵေႃႈ ႁဵတ်းႁိုဝ်ၼႆ ၶႂ်ႈႁႂ်ႈတူၺ်းဝႆႉဢိတ်းၼၼ်ႉၼႃႇၼေႃႈ။ ပေႃးဝႃႈမၼ်းလူတ်ႉၶိူင်ႈႁဝ်းၼႆ ပေႃးဝႃႈၵူၼ်းလၵ်ႉၼႆ ဢၼ်ၼၼ်ႉၶဝ်ၵေႃႈဢမ်ႇတူၺ်းပၼ်ၵႂႃႇ ၵူၺ်းၵႃႈပိူၼ်ႈပၼ်ႁဝ်းၸွတ်ႇ။ ပေႃးၵူၼ်းလၵ်ႉၼႆ မၼ်းယုၵ်ႉ လွၵ်ႉၶွင်ႈၵေႃႈ မၼ်းယုၵ်ႉသႂ်ႇလူတ်ႉၵႂႃႇလႆႈၼၼ်ႉၼႃႇ။ ၵေႃႈဢၼ်ၼၼ်ႉတႄႉ တၢင်းၼႃႈဝတ်ႉတႄႉ ၸွမ်းၶၢင်ႈႁိူၼ်းလၢၼ်ႉ တီႈၼႃႈဝတ်ႉတႄႉၼၼ်ႉ ပိူၼ်ႈႁပ်ႉၽၢၵ်ႇၼၼ်ႉ ပိူၼ်ႈႁပ်ႉတူၺ်းပၼ်။ ပေႃးဝႃႈလူတ်ႉယႂ်ႇတႄႉ တီႈၸွတ်ႇတၢင်းၼႃႈမၼ်းမီးၼႆ ၸွတ်ႇၼႂ်းသၼၢမ်ၵီႇလႃးထဵတ်ႉသပၢၼ်းၼၼ်ႉၼႃႇ။ ဢၼ်ၼၼ်ႉၸွတ်ႇၾရီးၾရီး။ ပေႃးဝႃႈၶဝ်မႃးၵဵပ်းငိုၼ်းၼႆ ပိူၼ်ႈလၢၵ်ႈၶႅၼ်မႃးႁႃ မႃးၶဝ်ႈမႃးၼႂ်းဝတ်ႉ မႃးႁႃၵမ်ႇမၵၢၼ်ႇ ထၢမ်ၵမ်ႇမၵၢၼ်ႇႁဝ်းၶႃႈလႆႈ။ ၽႂ်ၵေႃႈဢမ်ႇလူဝ်ႇလႆႈသဵင်ႈငိုၼ်းၵႃႈၸွတ်ႇလူတ်ႉ။ ဢေႃႈၶႃႈ ၼႆၵေႃႈ ၽၢၵ်ႇထိုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၶၢဝ်းယၢမ်းႁဝ်းၶႃႈၵေႃႈ ၸမ်တေသဵင်ႈယဝ်ႉၼႆၶႃႈၼေႃႈ။ မီးပီႈၼွင်ႉႁဝ်း တၵ်ႉမႃးတီႈတၢင်းယူႇထုပ်ႉၵေႃႉၼိုင်ႈၼႆၶႃႈ။ ဢေႃႈ ၵေႃႈတေမႃးလူဢၢၼ်ႇၵႂႃႇၼႆၼႆၶႃႈၼေႃႈ။ ၸဝ်ႈၵလႃးပုတ်ႉထၶဝ် ယင်းဢမ်ႇႁဵတ်း တႆးႁဝ်းသမ်ႉဢဝ်မႃးၸႂ်ႉ မၢၼ်ႈဢဝ်မႃးပၼ်တႆး ၼင်ႇႁိုဝ်တႆးတေဢမ်ႇဝူၼ်ႉၵၢၼ်မိူင်း ႁႂ်ႈတူၵ်းသုမ်းၵၢၼ်မိူင်းၼႆၶႃႈဝႃႈ။ ပေႃးၶႂ်ႈၶိုၼ်ႈယႂ်ႇၵေႃႈ တႆးႁဝ်းလူဝ်ႇလႆႈလႅၵ်ႈလၢႆႈပၢႆးဝူၼ်ႉယဝ်ႉၼႆဢေႃႈ။ ဢၼ်ၼႆႉၵေႃႈ တၢင်းႁၼ်ထိုင်ၶႃႈၼေႃႈ။ ၶႃႈ ၵေႃႈ ၵဵဝ်ႇလူၺ်ႈလွင်ႈၼႆႉသေ ၸွင်ႇတေၶႂ်ႈလၢတ်ႈၸိူင်ႉႁိုဝ်ၽွင်ႈၶႃႈၼေႃႈ။ ၵေႃႈမိူၼ်မိူဝ်ႈၵႆႈဝႃႈၵၼ်ၼၼ်ႉၼႃႇ ပၢႆးဝူၼ်ႉႁဝ်း ၵူၼ်းၵေႃႉလႂ်ၵေႃႉၼႆႉ ၵႂၢမ်းပၢႆးဝူၼ်ႉၶွင်ႁဝ်းၵေႃႈ ပိူၼ်ႈတေဢမ်ႇႁပ်ႉဢဝ်သဵင်ႈသဵင်ႈလႆႈ။ ပၢႆးဝူၼ်ႉၶွင်ႁဝ်းၼႆႉ လီဢမ်ႇလီၵေႃႈ ဢၢတ်ႈၸႃႇပဵၼ်ႁဝ်းၵူၺ်းႁႃႉၵေႃႈ ဢမ်ႇႁူႉၼၼ်ႉၼေႃႈ။ ဢၼ်ႁဝ်းၶႂ်ႈလၢတ်ႈၼၼ်ႉ ႁဝ်း ပေႃးဢမ်ႇႁဵတ်းပွႆးၼႆ ဝၢၼ်ႈမိူင်းၶိုၼ်ႈယႂ်ႇႁႃႉ။ မိူင်းပိူၼ်ႈၼႆႉ ပိူၼ်ႈႁဵတ်းပွႆး ပိူၼ်ႈဢဝ်ၼၵ်ႉထွင်ႈထဵဝ်ႈၶဝ်ႈမႃးၼႃႇ။ ၵၢၼ်ဝၢႆးသူင်ႇၵၢၼ်းၼႆႉ ပိူၼ်ႈဢမ်ႇၶႂ်ႈႁဵတ်းဢေႃႈ။ ပိူၼ်ႈႁဵတ်းၼႆႉ ပိူၼ်ႈလႆႈၼၵ်ႉထွင်ႈထဵဝ်ႈ ပေႃးၼၵ်ႉထွင်ႈၶဝ်ႈမိူင်းမႃး ၵူၼ်းၵႃႉၵူၼ်းၶၢႆၵေႃႈ လႆႈၼမ်ႉတွၼ်းၽွၼ်းလီမၼ်း။ ၸႂ်ႈၶႃႈ။ လႆႈၶၢႆၶူဝ်း။ ႁဵတ်းႁႂ်ႈပိူၼ်ႈႁိမ်ၵၼ်ၸတ်းငၢၼ်းဢူဝ်ႇလိမ်ႇပိၵ်ႉဢႃႈ၊ ႁိမ်ၵၼ်ၸတ်းငၢၼ်းဢေးသျၢၼ်းၵဵမ်းၼႃႇ။ ပိူၼ်ႈၶႂ်ႈၵူၼ်းၼႆႉၶဝ်ႈမႃးလႃႈ၊ ၶႃႈၽၢတ်ႉသပွတ်ႉၶဝ်ႈမႃးၵေႃႈသဵင်ႈ၊ ၵႃႈမႃးပေႃးမႃးၵေႃႈ ၶဝ်ၶိတ်းဝႃႈၵေႃႉ 1000 တေႃႇလႃႇ 2000 တေႃႇလႃႇၼႆႉ ၶဝ်မႃး ဢၼ်ၼၼ်ႉမႃးၸၢႆႇပႅတ်ႈၼႂ်းမိူင်းထႆးလႃႈ။ ႁဵတ်းသင်လႄႈ ပိူၼ်ႈၶႂ်ႈလႆႈၼၵ်ႉထွင်ႈထဵဝ်ႈၶဝ်ႈမႃးၼႂ်းၼႃႇ။ ဢၼ်ၼႆႉပၢႆးဝူၼ်ႉဢၼ်ၵႂႃႇ ဢၼ်ပၢႆးဝူၼ်ႉဢၼ်မိူဝ်ႈၵႆႈၼႆႉ ၽိတ်းၼႆတႄႉ ႁဝ်းဢမ်ႇဝႃႈၵေႃႈ ၵေႃႈဝႃႈၼၼ်ၼႃႇ။ ပၢႆးဝူၼ်ႉၶွင်ႁဝ်းၼႆႉ ပိူၼ်ႈႁပ်ႉလႆႈဝႃႈ ဢမ်ႇႁပ်ႉလႆႈၼႆၵေႃႈ ႁဝ်းၵေႃႈတေလႆႈဝူၼ်ႉၸွမ်းၵေႃႈ ဢမ်ႇၸႂ်ႈဝႃႈ ဢၼ်ႁဝ်းလၢတ်ႈၼႆႉ မၼ်းထုၵ်ႇသဵင်ႈၼၼ်ႉၼႃႇၼေႃႈ။ ပၢႆးဝူၼ်ႉၶွင်ပိူၼ်ႈၵေႃႈ ပဵၼ်ၶွင်ပိူၼ်ႈ၊ ပၢႆးဝူၼ်ႉၶွင်ႁဝ်းၵေႃႈ ၶွင်ႁဝ်း။ ပေႃးႁဝ်းဢမ်ႇႁဵတ်းပွႆး ဝၢၼ်ႈမိူင်းႁဝ်းၶိုၼ်ႈယႂ်ႇႁႃႉ၊ ပေႃးႁဝ်းႁဵတ်းပွႆးၼႆ ဝၢၼ်ႈမိူင်းႁဝ်းတူၵ်းတႅမ်ႇႁႃႉၼႃႇ။ ဢၼ်ၾိင်ႈႁဝ်းၸိူဝ်းၼၼ်ႉ ၵူႈဝၼ်းၼႆႉ ၾိင်ႈငႄႈႁဝ်းၵေႃႈ ဢၼ်ႁဝ်းၼႄလႆႈၼႂ်းမိူင်းထႆးၼႆႉ ဢၼ်ပိူၼ်ႈယွင်ႈဢၢမ်းယူႇၼႆႉ ပိူၼ်ႈဢၢမ်းသမွင်တႆး ပိူၼ်ႈဢၢမ်းဢွၵ်းဢေႃတႆးၶႅၼ်ႇ တႆးပဵၼ်ၶီႈၶႃႈပိူၼ်ႈ တႆးပဵၼ်ၶီႈၶႃႈမၢၼ်ႈ ၶီႈၶႃႈၼၼ်ႉၼႆႉ ပိူၼ်ႈႁူႉသဵင်ႈမူတ်းဢႃႈ။ တႆးၶႅၼ်ႇၼႆႉ ပိူၼ်ႈႁူႉ ၵူၺ်းၵႃႈ ဢၼ်တႆးၼႆႉ ၵၢၼ်ၾိင်ႈငႄႈၶဝ်ၶႅမ်ႉလႅပ်ႈ လီယုၵ်ႉယွင်ႈ မၼ်းပႅၵ်ႇႁူပႅၵ်ႇတႃ မၼ်းယဵၼ်ငႄႈလီၼႆႉ ဢၼ်ၼႆႉပိူၼ်ႈယွင်ႈႁဝ်းၼႆႉ။ ဢၼ်ၼႆႉ ပၢႆးဝူၼ်ႉၶွင်ႁဝ်းၶႃႈၵေႃႈ မၼ်းလီၼႃႇ ဢမ်ႇဝႃႈ။ ၵူၺ်းၵႃႈ ဢဝ်ဢၼ်ၼႆႉလႄႈ သွၼ်ပိူၼ်ႈႁႂ်ႈမၼ်ႈၸႂ်ၵႂႃႇ။ ယူႇတီႈပိူၼ်ႈၵေႃႈ ပိူၼ်ႈဝူၼ်ႉႁွင်ႉၵူၺ်းပိူၼ်ႈဝႃႈ ပိူၼ်ႈတေဝူၼ်ႉႁွင်ႉၵူၺ်းပိူၼ်ႈထႅင်ႈၵမ်းၼၼ်ႉၼႃႇ။ တႆးႁဵတ်းပွႆးပီမႂ်ႇ တႆးႁဵတ်းပွႆးၼၼ်ႉ တႆးႁဵတ်းပွႆး သူတီႈၸွမ်းၾိင်ႈၶွင်ႁဝ်း မၼ်းမီးမႃး ၶႂ်ႈႁဵတ်းၵေႃႈယဝ်ႉ ဢမ်ႇၶႂ်ႈႁဵတ်းၵေႃႈယဝ်ႉ မၼ်းၵေႃႈဢမ်ႇပဵၼ်။ ၶႂ်ႈႁဵတ်းၵေႃႈလႆႈ ဢမ်ႇၶႂ်ႈႁဵတ်းၵေႃႈလႆႈ။ တႆးတေၶိုၼ်ႈယႂ်ႇ ယွၼ်ႉႁဵတ်းပွႆးၼႆႉ တႆးတေတူၵ်းတႅမ်ႇ ယွၼ်ႉႁဵတ်းပွႆးၼႆႉၼႃႇ။ ဢၼ်ၼႆႉ ႁဝ်းဝႃႈႁွင်ႉၵူၺ်းႁဝ်းၵူၺ်းလႃႈ ပိူၼ်ႈဢမ်ႇဝႃႈလူး။ ၵူၺ်းၵႃႈ ဢၼ်ၼိုင်ႈၼႆႉ ပွႆးပၢင်ၼိုင်ႈၼႆႉ မႄႈၵႃႉၼႆႉ ၶဝ်ႁၼ်ၽွၼ်းပရယူတ်ႇ ၶဝ်ၼမ်ႉ ၶဝ်လႆႈၼမ်ႉတွၼ်းမၼ်းၼႃႇ ၶဝ်လႆႈၶၢႆၶူဝ်း။ မိူၼ်ၼင်ႇ ၵၢတ်ႇၼတ်ႉၼႆႉ ၶဝ်ၶၢႆလႆႈ 2 ၸူဝ်ႈမူင်း 3 ၸူဝ်ႈမူင်းဢႃႈ။ ပေႃးပဵၼ်ၶၢဝ်းၾူၼ်ၼႆႉ ၶႅၼ်းၼႃႇ ၵမ်းၾူၼ်တူၵ်းၵေႃႈ ယင်းပႆႇတၼ်းဢဝ်ၶူဝ်းဢွၵ်ႇမႃးၽႄႈ။ မၼ်းပေႃးၾူၼ်ၼမ်ႉတူၵ်းၵေႃႈ ပေႃးလႆႈၵဵပ်းသႂ်ႇၵွင်ႇ ၶိုၼ်းသႂ်ႇ သႃႉၶိုၼ်းၼေႃႈ။ ၵမ်းၼႆႉ ဢၼ်မိူင်းပိူၼ်ႈ ပိူၼ်ႈဢဝ်ၼၵ်ႉထွင်ႈထဵဝ်ႈၶဝ်ႈမိူင်းၼႆႉ ပိူၼ်ႈၵွပ်ႈပိူဝ်ႈသင်လႄႈ ပိူၼ်ႈဢဝ်ၼၵ်ႉထွင်ႈထဵဝ်ႈၶဝ်ႈမႃးလႃႇ။ မႃးၵႄႈ ပီၼႆႉ လႆႈၶဝ်ႈမႃးလၢႆလၢၼ်ႉၵေႃႉဝႃႈ လၢႆလၢၼ်ႉၼႆႉ သွၼ်ႇလႆႈ ပေႃးလၢၼ်ႉၼႆႉ ၵွင်ႈ 3,000 ၼႆႉၵေႃႈ 3,000 လၢၼ်ႉၼၼ်ႉၼႃႇ ဢၼ်မႃးၸႂ်ႉၸၢႆႇၵႂႃႇ။ ဢၼ်ၼႆႉပဵၼ် မိူင်းလႂ်ၵေႃႈ ၶႂ်ႈလႆႈၼၵ်ႉထွင်ႈထဵဝ်ႈ ၽူႈဢႅဝ်ႇထွင်ႈထဵဝ်ႈၼႆႉ ၶဝ်ႈမိူင်းၶဝ်ဢႃႈ ၵွပ်ႈသင်လႃႇ ၵွပ်ႈပိူဝ်ႈလႆႈငိုၼ်းမႃးသိုဝ်ႉမႃး ႁဵတ်းႁႂ်ႈ ပေႃႈၵႃႉမႄႈၵႃႉ ႁဵတ်းႁႂ်ႈၵူၼ်း ၸၢဝ်းဝၢၼ်ႈၸၢဝ်းၼႂ်းပိုၼ်ႉတီႈၼႆႉ မၢၵ်ႈမီးလီပဵၼ်ၶိုၼ်ႈမႃး မီးလၢႆးလႆႈၶဝ်ႈမႃး။ မိူၼ်ၸိူင်ႉ မၢင်ဝၢၼ်ႈ ပီမီးၼမ်ႉ မိူၼ်ၼင်ႇၼမ်ႉပုင်ႇဢႃႈ ၼမ်ႉပုင်ႇႁွၼ်ႉၼႆႉ မိူဝ်ႈတီႈၵဵင်းမႆႇၼႆႉ ၵူၼ်းဝၢၼ်ႈပုင်ႇႁွၼ်ႉၼႆႉ ၵူၼ်းတီႈႁိမ်းဝၢၼ်ႈၼႆႉ လႆႈၵႂႃႇၶၢႆၶူဝ်းလႃႈ။ ၵေႃႈလႄႈ ႁႂ်ႈသူၼ်းတုမ် ႁႂ်ႈပိူၼ်ႈၵႂႃႇဢႅဝ်ႇၵၼ်ၼႃႇ။ တီႈပိူၼ်ႈ ပေႃးမၼ်းၵႂႃႇလဵၼ်ႈၼမ်ႉပုင်ႇၼႆႉ ပိူၼ်ႈၵေႃႈၵႂႃႇသိုဝ်ႉၵိၼ်ၼႃႇ။ ၶဝ်ႈၽၵ်းၼႆႉ တၢင်းၵိၼ်တၢင်းယႅမ်ႉၼႆႉ ဢၢပ်ႇၼမ်ႉဢၢပ်ႇၼွင်ၼႆႉ ၸိူဝ်းၼႆႉၵေႃႈ ၶဝ်ၵေႃႈ ၸင်ႇဝႃႈ ႁဵတ်းဝႆႉတီႈဢၢပ်ႇၼမ်ႉ တီႈလဵၼ်ႈၼမ်ႉ တီႈယၢင်ႇၶႅမ်ႉၶႅမ်ႉ တီႈၸေႈၶႃ ၸေႈ ၼၼ်ႉၸိူဝ်းၼႆႉ ဢၼ်ၼႆႉ ပိူၼ်ႈတႃႇႁႃလၢႆးလႆႈလႃႈ။ ၵမ်းၼႆႉ ႁဵတ်းႁႂ်ႈမိူင်းထႆးတူၵ်းတႅမ်ႇၼႆႉ ၵွပ်ႈပိူဝ်ႈထႆး ႁဵတ်းၸိူင်ႉၼႆ မိူင်းထႆးတူၵ်းတႅမ်ႇၼႆႉ ထႆး မိူၼ်ၼင်ႇၶဝ်ပီမႂ်ႇထႆး ပီမႂ်ႇသႃၵူၼ်းၼႆႉ ၶဝ်ၵေႃႈၸတ်းယႂ်ႇၵတ်းလူင်ၼႆႉ ၶဝ်ပိူဝ်ႈၶႂ်ႈပိူၼ်ႈမႃးဢႅဝ်ႇ ဢၼ်မိူၼ်ၼင်ႇဝႃႈမိူဝ်ႈၵႆႈၼၼ်ႉ ဢေးသျၢၼ်းၵဵမ်းဢႃႈ ၼေႃႈ ဢၢႆႈၸိူဝ်းၼႆႉၵေႃႈ ၶႂ်ႈႁႂ်ႈပိူၼ်ႈၶဝ်ႈမႃးၼၼ်ႉၼႃႇ။ မီးပၢင်ၵုမ် ယႃႇပေဝႃႈ ဢေးသျၢၼ်းၵဵမ်းၼၼ်ႉၼႃႇ မီးပၢင်ၵုမ်ယႂ်ႇလူင် ဢၢႆႈဢီႈသင် သမ်ႇမိတ်ႉ ဢီႈသင် သင်သေ ၸိူဝ်းသေပိူင်ၼႂ်းမိူင်းထႆးၼႆႉ ဢၼ်ၼၼ်ႉ ၽူႈၼမ်းတၢင်ႇပရထဵတ်ႈၶဝ်ႈမႃးၼႆႉ ပိူၼ်ႈၵေႃႈမႃးလႄႇမႃးလၢဝ်းၸိူဝ်းၼႆႉ ပိူၼ်ႈၶႂ်ႈႁႂ်ႈငိုၼ်းၶဝ်ႈမိူင်းဢႃႈ။ ဢၼ်ၼႆႉပဵၼ်ၽႅၼ်ၵၢၼ်လၢႆးႁႃၵၼ်။ တေႃႈၼင်ႇမိူင်းၶွမ်ႇမိဝ်ႇၼိတ်ႉၵေႃႈ ယင်းတင်းတွင်ႈၵၢၼ်ဢၼ်မိူင်း မိူၼ်ၼင်ႇမိူင်းၶႄႇၵေႃႈ ယင်းၵူၼ်းၵႂႃႇဢႅဝ်ႇမီးၼၼ်ႉၼႃႇ။ ၶႃႈ ၶဝ်ယင်းႁပ်ႉ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈပဵၼ်ငိုၼ်းၶဝ်ႈမိူင်းၶဝ်။ ပေႃးၶဝ်ၵႂႃႇဢႅဝ်ႇၵႂႃႇလႄႇတီႈဝၢၼ်ႈဢွၼ်ႇဝၢၼ်ႈၼိုင်ႈၼၼ်ႉၼႃႇ မိူၼ်ၼင်ႇတေႃႈလဵဝ် မိူင်းထႆးၼႆႉ ႁဝ်းဝႃႈတူဝ်ယၢင်ႇ မိူၼ်ၼင်ႇၵႂႃႇလႄႇလွႆလၢင်းၼႆႉၼႃႇ။ ၶႃႈ ႁဵတ်းသင်လႃႇ ပေႃးၸူဝ်းပိူၼ်ႈၵႂႃႇလႄႇၼၼ်ႉၼႃႇ လွႆလၢင်းႁဝ်းမီးဢၼ်ၼႆႉၸိူင်ႉၼၼ်ၸိူင်ႉၼၼ် မီးမၢၵ်ႇမႆႉမၢၵ်ႇတွၵ်ႇ မီး ပေႃးပိူၼ်ႈၵႂႃႇဢႅဝ်ႇၼႆ ပိူၼ်ႈၵေႃႈသိုဝ်ႉ ၵႂႃႇမႄႈသလဵင်း မႄႈဢီႈသင် မႄႈသလွင်း မႄႈသလွင်းၼႆႉ ပဵၼ်ဝၢၼ်ႈပီႈၼွင်ႉၶႄႇ ၵွင်ၽူၼ်း 93 ၵူႈပွၵ်ႈမႃးၵိုတ်းလႆႈလႄႈ ၶဝ်မႃးပဵၼ် ပေႃးပိူၼ်ႈၵႂႃႇလႄႇၼႆ ၶဝ်ၵေႃႈ ၵႂႃႇသိုဝ်ႉၶူဝ်းၶၢႆၶွင်ၶဝ်ၼႃႇ ၵႂႃႇသိုဝ်ႉၵုၼ်ႇ မၢၵ်ႇမႆႉမၢၵ်ႇတွၵ်ႇ ဢၼ်ဢွၵ်ႇတီႈၶဝ်ၼၼ်ႉၼႃႇ မၢၵ်ႇမူၼ်ႈမၢၵ်ႇမၼ်းဝႃႈဢီႈသင် ဢၼ်ဢွၵ်ႇၸွမ်းၶဝ်ၼၼ်ႉ ဢၼ်ၸဝ်ႈ ဢွၵ်ႇၶၢဝ်းၵၢၼ်ၼၼ်ႉၼႃႇ တူမ်ႈသင် ၸွမ်းၸိူဝ်းၼၼ်ႉ ၶဝ်ယင်းၽုၵ်ႇတူၼ်ႈမၢၵ်ႇၵွၼ်ႇ မၢၵ်ႇမူၼ်ႈထိူၼ်ႇၼႃႇ တူၼ်ႈမၢၵ်ႇၵွၼ်ႇၼႃႇ ၶဝ်ၽုၵ်ႇဝႆႉ ၶႂ်ႈႁႂ်ႈပိူၼ်ႈၵႂႃႇတူၺ်းၼႃႇ။ ၵေႃႈလႄႈ ပေႃးပီမႂ်ႇဝႃႈယဝ်ႉ ၵူၼ်းၵႂႃႇထၢႆႇႁၢင်ႈမႃး ဢဝ်လူး မႃးၶျူဝ်းၼႂ်းၽဵတ်ႉၼႃႇ။ ၵွပ်ႈပိူဝ်ႈသင်ဢႃႈ ပေႃးပိူၼ်ႈၵႂႃႇလႄႇၼႆ ပိူၼ်ႈၵေႃႈ ၵႂႃႇသိုဝ်ႉၵိၼ်တီႈၼၼ်ႈၼႃႇ။ ၵႂႃႇပိူၼ်ႈႁေႃႈၶဝ်ႈၵႂႃႇပႃးလူး ယႃႇၵူၼ်းလႄႇၼႆ ပိူၼ်ႈၸင်ႇဝႃႈ ႁေႃႈၶဝ်ႈၵႂႃႇပႃးၼၼ်ႉၼႃႇ။ ဢၼ်ၼႆႉ ပိူၼ်ႈၶႂ်ႈႁႂ်ႈၼၼ်ႉၼႃႇ။ ၵၢၼ်ႁဵတ်းပွႆးၼႆႉ ဢမ်ႇၸႂ်ႈဝႃႈ ႁဵတ်းႁႂ်ႈတႆးတူၵ်းတႅမ်ႇ ဢမ်ႇၸႂ်ႈဝႃႈ ႁဵတ်းႁႂ်ႈတႆးၶိုၼ်ႈယႂ်ႇ ၵေႃႈယဝ်ႉၵႂႃႇ။ ပၢႆးဝူၼ်ႉၶွင်ႁဝ်းၼႆႉ ၶႂ်ႈဝႃႈမႃး ႁဵတ်းႁႂ်ႈၶိုၼ်ႈယႂ်ႇ ႁဵတ်းႁႂ်ႈတူၵ်းတႅမ်ႇ ဢၼ်ၼၼ်ႉၵေႃႈယဝ်ႉ။ ၵူၺ်းၵႃႈ မၼ်းၸႂ်ႈဝႃႈ ႁဵတ်းပွႆးလႄႈ မိူင်းတႆးတူၵ်းသုမ်းၸႂ် ႁဵတ်းပွႆးလႄႈ မိူင်းတႆးၵွၼ်းၶေႃၸႂ် ဢၼ်ၼၼ်ႉ မၼ်းၵဵဝ်ႇၵၼ်ၵႂႃႇ။ ဢၼ်ၼၼ်ႉ ယွၼ်ႉပိူဝ်ႈၼမ်ႉၵတ်ႉၶွင်ႁဝ်းဝႆႉ ပိၺ်ႇၺႃႇၶွင်ႁဝ်း သမွင်ၶွင်ႁဝ်း ၸွင်ႇမီးၼႆႉ မၼ်းၸႂ်ႈဝႃႈ ပဵၼ်မေႃပေႃးၵႃႈၵၼ်ဝႃႈ ၶဝ်ဝႃႈ ၽိတ်းမေႃပေႃးၵႃႈၵၼ်ဝႃႈၼႃႇ။ မၼ်းၸႂ်ႈဝႃႈ ဢၼ်ၼၼ်ႉၼႃႇ ႁဵတ်းၵုမ်ႇႁဵတ်းပွႆးတီႈၼႃႇ တႆးမၼ်း ႁူဝ် ဢၼ်ၶဝ် ဢၼ်ၵူႈၵေႃႉမီးဢွၵ်းဢေႃ ၵၢၼ်ၽုၼ်ႉမိူင်း ၵၢၼ်ႁဵတ်းၵၢၼ်မိူင်းၼၼ်ႉ ပိူၼ်ႈၵေႃႈမီး ပၢႆးဝူၼ်ႉပိူၼ်ႈၵေႃႈမီး ဢမ်ႇၸႂ်ႈႁဝ်းၵူၺ်းၼႃႇ။ ပေႃးၼၼ် ဢၼ်ၽူႈၼမ်း ဢၼ်လၢႆလၢႆၵေႃႉၸိူဝ်းၼႆႉ ၽၢၼ်ႇပူၼ်ႉမႃးၸိူဝ်းၼႆႉ ၶဝ်မီးဢွၵ်းဢေႃၼႃႇ ၼႃႇ ႁဝ်းတေၵႂႃႇဝႃႈၸိူင်ႉၼၼ် မၼ်းဢမ်ႇလႆႈၼႃႇ။ ၶဝ်ၵေႃႈသင်ႇတေႃႇၸိုဝ်ႈ ၶဝ်ၵေႃႈဢၼ်ၼႂ်းငဝ်းလၢႆးဢၼ်လႂ် ႁဵတ်းႁႂ်ႈ ႁဵတ်းဢဝ် မၼ်းၸိူင်ႉပၢင်တြႃးလႄႈ ႁဵတ်းၵူၼ်းဢႃႈ ၶဝ်ႈပၢင်တြႃး ငိူဝ်ႈဝႃႈငိူဝ်ႈ ႁဝ်းတေၵႂႃႇဝႃႈၸိူင်ႉၼၼ် မၼ်းလႆႈလူး။ ၵွပ်ႈဝႃႈ ၶဝ်ပေႃးၸႂ် ၶဝ်ႁၢၼ်ႉၸႂ်ၼၼ်ႉၼႃႇ။ ယွမ်းသေၵၢၼ်သေငၢၼ်း ႁဵတ်းသၢင် 3 ဝၼ်း 7 ဝၼ်း ၵေႃႈၼင်ႈ ၵွပ်ႈပိူဝ်ႈဝႃႈ ပၢႆးယူႇလီၼႆႉ ၵွပ်ႈပိူဝ်ႈဝႃႈ ၶဝ်လႆႈႁဵၼ်းႁူႉဢီႈသင် ဢၼ်ၼိုင်ႈ ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ် ၵၢင်ဝႃႈ တႆးႁဝ်းၼႆႉ ၵုမ်ႇသႄႉၵၼ် ၵုမ်ႇႁႃလွင်ႈပိူၼ်ႈ ၵုမ်ႇဢုပ်ႇလွင်ႈပိူၼ်ႈ ႁဝ်းဢမ်ႇဢုပ်ႇလွင်ႈႁဝ်း ႁဝ်းဢမ်ႇသၢင်ႈလွင်ႈႁဝ်း ႁဝ်းၵႂႃႇသၢင်ႈလွင်ႈပိူၼ်ႈ ၸိူင်ႉၼၼ် မၼ်းပႆႇ ဢၼ်ၼၼ်ႉၵူၺ်း ဢၼ်တီႈတႆးႁဝ်းဢမ်ႇၶိုၼ်ႈယႂ်ႇၼႆႉ မၼ်းၸင်ႇဝႃႈ ႁဵတ်းၼၼ်ႉႁဵတ်းၼႆႉ မၼ်းပဵၼ်တီႈဢၼ်ႁဝ်းဢမ်ႇႁဵတ်းသင်ၼႆ ႁဝ်းၵေႃႈဝႃႈပိူၼ်ႈၼႆၸိုင်။ ဢေႃႈၶႃႈ ၵေႃႈ ၵူၺ်းၵႃႈ ဢၼ်ၼၼ်ႉ ဢမ်ႇလႆႈဝႃႈ ၼွင်ႉၵေႃႉဢၼ်ဝႃႈၵႆၼၼ်ႉၵေႃႈ ဢမ်ႇလႆႈဝႃႈ ၼႆႉလၢတ်ႈၼႄလွင်ႈမၼ်းဝႆႉ။ ၶႃႈ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉၶွင်ၸၢႆးႁဝ်းၼၢင်းၵေႃႈဝႃႈ ၶွင်တူဝ်ၽႂ်တူဝ်မၼ်း မၼ်းၵေႃႈမီးၵႃႈမီးၶၼ်ၶွင်မၼ်းၼၼ်ႉၼႃႇ။ ၸႂ်ႈၶႃႈ။ ႁဝ်းၵေႃႈယွမ်းႁပ်ႉ ၸႂ်ႈ ယွမ်းႁပ်ႉၵေႃႈ ဢမ်ႇၸႂ်ႈသၢၼ်ၶတ်း ယွမ်းႁပ်ႉ။ ၵူၺ်းၵႃႈ ဢၼ်ႁဝ်းပၢႆးႁၼ် ႁဝ်းပၢႆးဝူၼ်ႉၶွင်ႁဝ်းပဵၼ်ၸိူင်ႉၼႆ ဢၼ်ပိူၼ်ႈၵေႃႈပဵၼ်ထႅင်ႈဢၼ်ၼိုင်ႈၼၼ်ႉ ႁဝ်းၵေႃႈႁၢမ်ႈပိူၼ်ႈဢမ်ႇလႆႈ ပိူၼ်ႈၵေႃႈမႃးႁၢမ်ႈႁဝ်းဢမ်ႇလႆႈ ယႃႇပေဝူၼ်ႉၸိူင်ႉၼၼ် ယႃႇပေလၢတ်ႈၸိူင်ႉၼၼ် မၼ်းဢမ်ႇလႆႈ။ ႁဝ်းၵေႃႈႁၢမ်ႈပိူၼ်ႈဢမ်ႇလႆႈ။ ပေႃးၸိူင်ႉၼႆ ပွင်ႇဝႃႈ ႁဝ်းၼႆႉၸႂ်ၵႂၢင်ႈ ႁဝ်းၼႆႉမီးပၺ်ႇၺႃႇ မီးသမွင် မီးဢွၵ်းဢေႃ ပိူၼ်ႈၵေႃႈ ႁဝ်းၵေႃႈယႃႇပေထၢင်ႇလႄႈပိူၼ်ႈ ပိူၼ်ႈမီး ပိူၼ်ႈၵေႃႈမီး ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဝ်းၵူႈၵေႃႉ မၼ်းၸၼ်ႉမၼ်းပဵင်းၵၼ်။ ၵူၺ်းၵႃႈ ပၢႆးဝူၼ်ႉၵေႃႈ မၼ်းၵေႃႈမိူၼ်ၵၼ်ၵူၺ်း။ ၵွင်ႉဝူၼ်ႉလႅင် ၵွင်ႉဝူၼ်ႉလမ် ၵွင်ႉဝူၼ်ႉၶၢဝ်လႄႈ မၼ်းၵေႃႈၽိတ်းၵႂႃႇ။ ပေႃးဝႃႈဢဝ်သီလႅင်ၼႆႉၽိတ်း ၵေႃႈဢဝ်သီၶဵဝ်ၼႆႉၽိတ်း မၼ်းၸႂ်ႈ။ ၵူၺ်းၵႃႈ ၶွင်ႁဝ်းၼႆႉ ပိူၼ်ႈဝူၼ်ႉမိူၼ်ႁဝ်းလၢႆၵေႃႉ ၵေႃႈၼႆ ပေႃးဝႃႈတီႇမူဝ်ႇၶရေႇသီႇၼႆႉ ပိူၼ်ႈဝူၼ်ႉၸိူင်ႉႁိုဝ်ၼႃႇ၊ ၵူၼ်းဢၼ်ပိူၼ်ႈဝူၼ်ႉမိူၼ်ၵၼ်ၼမ်ၼၼ်ႉ ႁဵတ်းၸွမ်းၵၼ်လႆႈၼမ်ၼမ်ၼၼ်ႉၼႃႇ။ ၵူၼ်းၼႆႉၵေႃႈ မၼ်းၵေႃႈမီးၵူၼ်းသုင်ၵူၼ်းၸွပ်ႈလူးၼႃႇ။ တီႇမူဝ်ႇၶရေႇသီႇ မီးၵူၼ်းသုင်ၵူၼ်းၸွပ်ႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၽိတ်းၼႃႇ၊ ဢၼ်လႂ်ၵေႃႈမၼ်းၽိတ်း။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၸင်ႇဝႃႈ တႄႉဝႃႈ ႁဝ်းဢဝ်ပၢႆးဝူၼ်ႉႁဝ်းလႄႈ ၵႂႃႇႁၢမ်ႈတပ်ႉပိူၼ်ႈၵေႃႈဢမ်ႇလႆႈ၊ ဢဝ်ပိူၼ်ႈဢဝ်ပၢႆးဝူၼ်ႉပိူၼ်ႈမႃးႁၢမ်ႈတပ်ႉႁဝ်း ယႃႇပေႁဵတ်းၼႆ မၼ်းၵေႃႈဢမ်ႇလႆႈ။ ဢၼ်ႁဝ်းၶိုၼ်ႈယႂ်ႇတူၵ်းတႅမ်ႇၼၼ်ႉ မၼ်းၸႂ်ႈယူႇတီႈဢၼ်ၵၢၼ်ႁဝ်းၵေႃႉလဵဝ်ဢႃႈ၊ မၼ်းယူႇတီႈၵၢၼ်တင်းမူတ်းတင်းသဵင်ႈဢႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸင်ႇလႆႈဝႃႈ ပဵၼ်မႃးလၢႆးၵၢၼ်ႁဝ်းၶႃႈၵေႃႈ လၢတ်ႈဝႆႉဝႃႈ လႅၵ်ႈလၢႆႈတၢင်းႁၼ်ထိုင် မၼ်း ဢူဝ်ႈ ၶႃႈၼႃႈ။ ႁဝ်းတေလႆႈလႅၵ်ႈပိၼ်ႇၵၼ်ၼၼ်ႉၼႃႇ။ ၸႂ်ႈၶႃႈ ႁဝ်းၵေႃႈ ၽၢႆႇၽႂ်မီးၸိူင်ႉၼၼ် မၼ်းပဵၼ်မႃး ၽႂ်ၽိတ်းၶႃႈၼႃႈ ၽႂ်ၽိတ်း။ ၽႂ်ၽိတ်း ႁဝ်းယွမ်းႁပ်ႉ ၸႂ်ႈၶႃႈ ႁဝ်းယိၼ်းလီ ယိၼ်းလီ ၵူႈၸဝ်ႈၵူႈၵေႃႉဝႃႈ မီးတၢင်းဝူၼ်ႉၸိူင်ႉမႃး ႁဝ်းဢမ်ႇၸႂ်ႈ ၵႂႃႇပႅင်းၸင်းၵၼ် ၶီႈၵႄႈၼဵင်ႈတႃၵၼ် မၼ်းမီး ႁဝ်းၶႃႈယိၼ်းၸူမ်းတီႈၵႂၢမ်း ပၢႆးဝူၼ်ႉဢၼ်ႁဝ်းလၢၵ်ႇလၢၵ်ႇလၢႆးလၢႆး ႁဝ်းလႆႈမႃး ႁဝ်းတေလႆႈယွမ်းႁပ်ႉၵၼ် ႁဝ်းတေၼပ်ႉထိုဝ်ၵၼ် ၵႂၢမ်းၼပ်ႉထိုဝ်ႁဝ်းၵေႃႈမီးတေႃႇၵၼ်ၼၼ်ႉ ႁဝ်းၼပ်ႉထိုဝ်ဝႃႈ ပိူၼ်ႈပၢႆးဝူၼ်ႉၶွင်ပိူၼ်ႈၵေႃႈ ႁဝ်းၵေႃႈၼပ်ႉထိုဝ် ပၢႆးဝူၼ်ႉၶွင်ႁဝ်းၵေႃႈ ပဵၼ်ပၢႆးဝူၼ်ႉၶွင်ႁဝ်း ပၢႆးဝူၼ်ႉၶွင်ပိူၼ်ႈၵေႃႈ ပၢႆးဝူၼ်ႉၶွင်ပိူၼ်ႈ။ ၵူၼ်းႁဝ်းဢမ်ႇၸႂ်ႈဝႃႈ ၵိူတ်ႇမႃးပဵၼ်လုၵ်ႈသထေး ၵူၼ်းမီးၵူႈၵေႃႉလႃႈ။ ယဝ်ႉၵေႃႈ ၽႂ်ၵေႃႈၵိူတ်ႇမႃးၵေႃႈ ဢမ်ႇၶႂ်ႈၽၢၼ်ၼႆ ၵူၺ်းမၼ်းၽၢၼ် မၼ်းဢမ်ႇၸႂ်ႈႁိုဝ်ၼႃႇ။ မၼ်းဢမ်ႇလႆႈၶိုၼ်ႈႁူင်းႁဵၼ်း မၼ်းၵေႃႈဢမ်ႇၸႂ်ႈႁိုဝ်။ ၵူၼ်းလႆႈၶိုၼ်ႈႁူင်းႁဵၼ်း မၼ်းၵေႃႈ ၵူၺ်းၵႃႈ ၵူၼ်းလႆႈၶိုၼ်ႈႁူင်းႁဵၼ်းလႄႈ ၵူၼ်းဢမ်ႇလႆႈၶိုၼ်ႈႁူင်းႁဵၼ်းၵေႃႈ မီးၸီးဝိတ်ႉသၢႆၸႂ် သဵၼ်ႈလဵဝ်မိူၼ်ၵၼ်ၼႆ။ ၵူၺ်းၽႂ်မီးၼမ်ႉၵတ်ႉလီၵေႃႈ မၼ်းၵေႃႈႁဵတ်းႁႂ်ႈပူၵ်းပွင်တူဝ်ၸဝ်ႈၵဝ်ႇၶိုၼ်ႈယႂ်ႇလႆႈ။ ၵူၺ်းမီးၸၵမ်းၵမ်းလီၵေႃႈ ပေႃးဢမ်ႇၵႂႃႇပူၵ်းပွင်ပၼ်ပိူၼ်ႈ လႆႈၶိုၼ်ႈယႂ်ႇၸွမ်းၼႆ ပိူၼ်ႈႁဝ်း တုမ်ႉတႃႇႁဝ်းၼႆႉ ႁဝ်းၶႅၼ်ႇမႃးၵေႃႈ ႁိုဝ်ပိူၼ်ႈၵေႃႈ တႃႇပိူၼ်ႈၼႆႉ ပိူၼ်ႈမီးၵႃႈၶၼ်ၼၼ်ႉၼႃႇ။ ပေႃးႁဝ်းၵႂႃႇႁဵတ်းပၼ်ပိူၼ်ႈ ႁႂ်ႈပိူၼ်ႈလႆႈၽွၼ်းလီ ၼမ်ႉတွၼ်းၽွၼ်းလီၸွမ်းႁဝ်းၼႆ ပိူၼ်ႈၵေႃႈတေယွမ်းႁပ်ႉႁဝ်း ၼမ်ႉတွၼ်းၽွၼ်းလီဢၼ်ႁဝ်းႁဵတ်းၼၼ်ႉ မၼ်းၵေႃႈ ပိူၼ်ႈၵေႃႈတေလႆႈႁပ်ႉၼႆ ပိူၼ်ႈၵေႃႈယွမ်းႁပ်ႉႁဝ်း ဢၼ်ၼၼ်ႉၵူၺ်း။ ဢၼ်ႁဝ်းမီးလီမီးၸႃႉ ႁဝ်းမီးငိုၼ်းၵေႃႈ ပိူၼ်ႈၶွႆႁဝ်း၊ ႁဝ်းၽၢၼ်ၵေႃႈ ပိူၼ်ႈတဵၵ်းတဵင်ႁဝ်းၼႆႉ ဢၼ်ၼၼ်ႉ ၼၼ်ႉလီသေပိူၼ်ႈ။ ဢေႃႈၶႃႈ ၵေႃႈမိူၼ်ဝႃႈၶႃႈၼေႃႈ ယိၼ်းၸူမ်းၶႃႈဢေႃႈ။ ပိူၼ်ႈလၢတ်ႈမႃးၸိူင်ႉၼႆၵေႃႈ ႁဝ်းၶႃႈၵေႃႈၸၢင်ႈလႆႈငိၼ်းထႅင်ႈ ဢၼ်ပႅၵ်ႇပႅၵ်ႇလႄႈ ဢၼ်လၢႆမဵဝ်းၼၼ်ႉၶႃႈၼႃႇၼေႃႈ။ ၵေႃႈပဵၼ်ဢၼ်လီတႄႉတႄႉဝႃႈဝႃႈၼႆၶႃႈ မႃးလႅၵ်ႈလၢႆႈ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း ၸိူင်ႉၼင်ႇဝႃႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ၶၢဝ်းယၢမ်းႁဝ်းၶႃႈၵေႃႈ သဵင်ႈၵႂႃႇယဝ်ႉၼႆၶႃႈဢေႃႈ။ ၵေႃႈ တွၼ်ႈတႃႇလၢႆးၵၢၼ်မိူဝ်ႈၼႆႉၵေႃႈ တေၵိုတ်းဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးထူပ်းၵၼ်ထႅင်ႈ ၼႂ်းလိူၼ်တေမႃးၼႆၶႃႈ။ ၶၢဝ်းယၢမ်းဝႆးၵႄႈၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈလၢတ်ႈလိူၼ်ထူၼ်ႈသွင်ၼႆႉ ဢမ်ႇပႆႇႁိုင်ၶႃႈၼေႃႈ၊ လိူၼ်ထူၼ်ႈသၢမ်ၵေႃႈသဵင်ႈယဝ်ႉၼႆၶႃႈ ပီႈၼွင်ႉႁဝ်းၶႃႈ။ ၵေႃႈမိူဝ်ႈၼႆႉၵေႃႈ ၽၢၵ်ႇဝႆႉလၢႆဢၼ်လၢႆလွင်ႈၼႆၶႃႈၼေႃႈ။ ပွႆးသၢင်ႇလွင်းတႄႉၵေႃႈ တေပဵၼ်ၼႂ်းဝူင်ႈၼႆႉၼၼ်ႉၶႃႈၼေႃႈ။ လိူၼ်ႁႃႈတႄႉၵေႃႈ တေယူႇထႅင်ႈယူႇဢိတ်းၼိုင်ႈၼႆၶႃႈၼႃႇ။ ၵူၺ်းၵႃႈ ႁႂ်ႈၸၢင်ႈလႆႈဝူၼ်ႉဝႆႉ လၢတ်ႈၵၼ်ဝႆႉ ၸူးၵၼ်ဝႆႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဝၼ်းၼၼ်ႉ လိုၼ်းသုတ်းၶႃႈလူး ၸွင်ႇႁူဝ်ပဝ်ႈႁဝ်းၶႃႈ တေမီးၶေႃႈၵႂၢမ်းၸိူင်ႉႁိုဝ် သင်ႇထိုင်ပီႈၼွင်ႉႁဝ်းၶႃႈထႅင်ႈဢေႃႈ။ ၵေႃႈ လိုၼ်းသုတ်းၵေႃႈ ၶေႃယွၼ်းၽၢၵ်ႇဝႆႉပၼ်ပီႈၼွင်ႉႁဝ်းၶႃႈၵူႈၵေႃႉၼေႃႈ။ မၼ်းၵေႃႈ ဢၼ်ယုမ်ႇယမ်ၽိင်ႈလႄႈ ႁဵတ်းၸွမ်းၽိင်ႈၵေႃႈလီ၊ ဢၼ်ယုမ်ႇယမ်ဝႆႉလႄႈ ၼၼ်ႉၵေႃႈ မိူၼ်ၼင်ႇၾရင်ႇၶဝ်ၵေႃႈ ယုမ်ႇယမ်မိူၼ်ၽိင်ႈတႆးႁဝ်း မၼ်းၵေႃႈဢမ်ႇၽိတ်းသင်ၶဝ်ၼၼ်ႉၼႃႇၼေႃႈ။ ႁဝ်းၵေႃႈယွမ်းႁပ်ႉၵၼ်ၵူႈၵေႃႉ ပၢႆးဝူၼ်ႉၶွင်ၵူၼ်းႁဝ်းၵူႈၵေႃႉၼႆႉ မၼ်းၵေႃႈမီးၵႃႈမီးၶၼ်ၵူႈၵေႃႉၼၼ်ႉၼႃႇ။ ႁဝ်းဢမ်ႇလႆႈဝႃႈ လူထုၵ်ႇထၢင်ႇလဵၵ်ႉ မူႇလူင်မဝ်ၵၼ်ၼေႃႈ။ ၵွပ်ႈပိူဝ်ႈ လူၵ်ႈႁဝ်းၼႆႉ မၼ်းၵႂၢင်ႈ ၵႂၢင်ႈယႂ်ႇၼႃႇ ပုၼ်ႈတီႈၵႂႃႇ ႁဝ်းယိုတ်းၶိုတ်းလႆႈတင်းသဵင်ႈ ႁဝ်းၵေႃႈဢမ်ႇႁူႉလႆႈတင်းသဵင်ႈၼႃႇ။ ႁဝ်းၵေႃႈဢမ်ႇႁူႉထိုင်လႆႈတင်းသဵင်ႈဝႃႈ ဝၼ်းၼႃႈၼႆႉ မၼ်းတေပဵၼ်ၸိူင်ႉႁိုဝ်။ ၵၢၼ်ၸိူဝ်ႉၸၢတ်ႈႁဝ်းၼႆႉ မၼ်းမႃးလၢတ်ႈၵေႃႉလဵဝ် ႁဵတ်းၵေႃႉလဵဝ်လႆႈၼၼ်ႉၼႃႇ။ မၼ်းတေလႆႈဢဝ် ၵူႈဝၼ်းၼႆႉ မိူဝ်ႈၵူႈပွၵ်ႈၼႆႉ ႁဝ်းၵေႃႈ မုင်ႈမွင်းလွင်ႈၽွမ်ႉႁူမ်ႈ မုင်ႈမွင်းလွင်ႈၽွမ်ႉႁူမ်ႈၼႆႉ မၼ်းၽွမ်ႉႁူမ်ႈမႃး ပွၵ်ႈၵေႃႈဢမ်ႇလႆႈယဝ်ႉ။ တႆးႁဝ်းမၼ်းၵေႃႈ မွၵ်ႈၵႃႈၼႆႉဝႃႈ မၼ်းတေ ႁဝ်းလၢတ်ႈသိုဝ်ႈၵေႃႈ မၼ်းၵေႃႈ ပေႃးဝႃႈမီးလၢႆးၵႄႈလႆႈ ၵၢၼ်ဢွမ်ႇလွမ်ႈၽွမ်ႉၵၼ်လႆႈၼႆ မၼ်းၸွင်ႇလူဝ်ႇလၢတ်ႈသင် ႁဝ်းလၢတ်ႈဢၼ်ႁဝ်းပဵၼ်လႆႈဝႃႈ ႁဝ်းပဵၼ်လႆႈၽိင်ႈငႄႈ ႁဝ်းပဵၼ်လႆႈ ႁဝ်းဢွၵ်ႇၵႄႈၵႄႈ ႁဝ်းသွင်ၵေႃႉ ၼွင်ႉငိုၼ်းႁွမ် ဢွၵ်ႇလၢႆးလၢႆးၵၢၼ်ဝိထီႇၼႆႉၵေႃႈ ႁဝ်းၵေႃႈၵႄႈလႆႈၵႃႈၼႆႉၵေႃႈ ပေႃးၵႃႈၼႆႉ မၼ်း ႁဝ်းၶႂ်ႈလႆႈလိူဝ်ၼႆႉ ႁဝ်းၶႂ်ႈၵေႃႈပဵၼ်ၽူႈၵဵဝ်ႇၶွင်ၼႃႇယူၵ်ႉလူင်ၼႆႉ ႁဝ်းၶႂ်ႈပဵၼ် မၼ်းၸၢင်ႈပဵၼ်လႆႈ ၵေႃႈတေလႆႈဢၢၼ်ႇၶၢဝ်ႇ ဢႅပ်ႇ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  ၼႂ်းႁွင်ႈဢွၼ်ႇလဵၵ်ႉလဵၵ်ႉၼႆႉၵေႃႈ ငဝ်ႈမႃး ၵေႃႈပေႃးၸိူင်ႉၼၼ်လႄႈ ႁဝ်းၶႃႈယွမ်းႁပ်ႉၸတႃႇၵႂၢမ်းပဵၼ်ၶွင်ႁဝ်း ႁဝ်းၵေႃႈ ၶတ်းၸႂ် ႁႂ်ႈၶဝ်ႈပိူၼ်ႈလႆႈၼမ်ၼမ်။ ပေႃးၶဝ်ႈပိူၼ်ႈလႆႈၼမ်ၼမ်ၼႆ ပိူၼ်ႈၽွမ်ႉႁဝ်းၵေႃႈ ႁဝ်းၽွမ်ႉပိူၼ်ႈၼႆ ႁဝ်းၽွမ်ႉပိူၼ်ႈၼႆ ႁဝ်းၵႂႃႇၸွမ်းပိူၼ်ႈၼႆ မၼ်းၵေႃႈ ပဵၼ်လွင်ႈၽွမ်ႉႁူမ်ႈဢွၼ်ႇ ဢၼ်ၼိုင်ႈဢိတ်းဢိတ်း လဵၵ်ႉလဵၵ်ႉၼွႆႉၼွႆႉၼေႃႈ။ ပေႃး ၵူႈၵေႃႉၵေႃႈ ၵူႈမိူၼ်ၸိူင်ႉၼႆၵႂႃႇၼႆၵေႃႈ ဢၼ်ၽူႈၼမ်းၵတ်ႉၶႅၼ်ႇၼၼ်ႉ ၶဝ်လႆႈႁၼ်ၸႂ်ၼေႃႈ။ ႁဝ်းၶႂ်ႈပေႃးၵႂႃႇၸွမ်းၵၼ်လႆႈၼၼ်ႉ ၵူႈဝၼ်းၼႆႉ လူၺ်ႈၽိင်ႈငႄႈႁဝ်းၵေႃႈ ဢၼ်ၼႄၼႃႈၼႄတႃလႆႈၼႂ်းမိူင်းထႆးၼႆႉၵေႃႈ ႁဝ်းၶႃႈတေၼႄၼႆၼၼ်ႉ ၽႂ်တေဝႃႈႁိုဝ်ၵေႃႈဝႃႈၼၼ်ႉၼႃႇ။ ဢၼ်ၵၢၼ်မိူင်းလႄႈ ဢၼ်ၽႂ်မေႃ ၽႂ်ႁူႉ ၽႂ်ၶႅၼ်ႇၵေႃႈႁဵတ်းၵႂႃႇ၊ ၵၢၼ်ၸိူဝ်ႉၸၢတ်ႈ ၽႂ်ၵတ်ႉၶႅၼ်ႇၸိူဝ်းၵေႃႈႁဵတ်းၵႂႃႇ။ တႄႉႁဝ်းၶႃႈလႆႈ ၵဵဝ်ႇၵပ်းလွင်ႈၽိင်ႈငႄႈ ဢိၵ်ႇလၢႆးဢွၼ်ႇမွၵ်ႈၵႃႈၼႆႉဝႆႉၼေႃႈ၊ တင်းၽိတ်းတင်းထုၵ်ႇတင်းသိုဝ်ႈ ႁဵတ်းၸႂ်သေၵေႃႈ ဢၼ်ႁဝ်းႁူႉႁဝ်းမေႃၼႃႇ ၵေႃႈႁဵတ်းၵႂႃႇၵႃႈၼၼ်ႉ။ ယၢမ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ် ၵူႈၽၢႆႇၽၢႆႇ ဢၼ်ပၼ်ပိူင်လူင်မၼ်းတႄႉၵေႃႈ ဢၼ်လႅၵ်ႈလၢႆႈပိၼ်ႇမႃး တၢင်းႁူႉတၢင်းႁၼ်ၸိူဝ်းၼႆႉ ယိၼ်းလီႁပ်ႉတွၼ်ႈ ၸူမ်းႁပ်ႉ လႄႈ ယွင်ႈယေႃး လၢတ်ႈ ဢၼ်လၢတ်ႈၼႄမႃးၸိူဝ်းၼႆႉ တႄႉတႄႉဝႃႈဝႃႈ လူၺ်ႈၸႂ်ၶႃႈ လႆႈပဵၼ်ၵႂၢမ်းယိၼ်းလီ လူၺ်ႈၸႂ်တႄႉတႄႉ ဢမ်ႇၸႂ်ႈဝႃႈ လၢတ်ႈၶီလၢတ်ႈပၢႆၵၼ်။ ႁဝ်းၶႃႈ ၶႂ်ႈလႆႈၵႂၢမ်းလႅၵ်ႈပိၼ်ႇၸိူဝ်းၼႆႉ မၢင်ဢၼ်မၢင်ဢၼ်ၼေႃႈ ႁဝ်းၶႃႈတေလႆႈႁဵၼ်းႁူႉႁႃထႅင်ႈတင်းၼမ်ၼၼ်ႉ။ ဢေႃႈၶႃႈ ၵေႃႈယိၼ်းၸူမ်းထိုင်ပီႈၼွင်ႉႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ ၸိူဝ်းႁပ်ႉငိၼ်းထွမ်ႇတၢင်းၾဵတ်ႉသ်ပုၵ်ႉႁဝ်းၵေႃႈလီ ယဝ်ႉၵေႃႈ တိၵ်ႉထွၵ်ႉ ဢိၵ်ႇပႃးတင်း ယူႇထုပ်ႉ ၸဵမ်ၸိူဝ်းၼႆႉၶႃႈၼေႃႈ။ ၵေႃႈ ၶွပ်ႈၸႂ်တေႃႇဝႃႈယဝ်ႉ ၶၢဝ်းယၢမ်း 1 ၸူဝ်ႈမူင်း ယွမ်းဢိတ်းဢိတ်းၼႆၶႃႈဢေႃႈ။ မိူဝ်ႈၼႆႉၵေႃႈ တေမီးပႃးထႅင်ႈလၢႆးၵၢၼ် ႁႅင်းၵၢၼ်ယိင်း တႃႇလွင်ႈၽဵင်ႇပဵင်း ၶၢဝ်းယၢမ်း 12 မူင်းၼႆၶႃႈၼေႃႈ။ ၵေႃႈမႃးထွမ်ႇငိၼ်းလႆႈမိူၼ်ၵၼ်ဝႃႈ ၶၢဝ်းၶဵဝ်လိူင်ႁႃႈၼႆႉ မီးၸိူင်ႉႁိုဝ်ၽွင်ႈၶႃႈၼေႃႈ လွင်ႈဝတ်းလွင်ႈဝႆႉ ၸဵမ်ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶႃႈ။ ပေႃးမီးၶေႃႈထၢမ်ၵေႃႈ ပႂ်ႉထၢမ်ၵေႃႈလႆႈၼႆၶႃႈၼေႃႈ။ လၢႆးၵၢၼ်လႅၵ်ႈလၢႆႈတၢင်းႁူႉတၢင်းႁၼ်ႁဝ်းၵေႃႈ ၵိုတ်းလိုဝ်ႈဝႆႉတီႈၼႆႈသေ ႁူပ်ႉထူပ်းၵၼ်မူင်းတေမႃးၼႆၶႃႈဢေႃႈ။ ယွၼ်းသူးပၼ်ၵူႈၵေႃႉ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။